မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇၶႃႈဢေႃႈ။ ဢွၵ်ႇလၢႆးၵၢၼ် ပၼ်တၢင်းႁူႉ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ လၢတ်ႈၼႄလွင်ႈယူႇလီၵိၼ်ဝၢၼ်ၶႃႈ။ မိူဝ်ႈၼႆႉ တေလၢတ်ႈယူႇႁူၵ်းၶေႃႈၶႃႈ၊ တေလၢတ်ႈယူႇႁူၵ်းမဵဝ်း။ မႂ်ႇသုင်ၶႃႈ။ ၵၢပ်ႈပၢၼ်မိူဝ်ႈလဵဝ် ၸၢၵ်ႈလၢတ်ႈၼႆႉ လမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ႁႂ်ႈမီးၸၢၵ်ႈလၢတ်ႈလီလီ ၼိုင်ႈဢၼ်ၼႃႇ၊ ႁႂ်ႈမီးၸၢၵ်ႈလၢတ်ႈလီလီ ၼိုင်ႈဢၼ်။ ၸၢၵ်ႈလၢတ်ႈၼႆႉ ႁဵတ်းႁႂ်ႈႁဝ်းပဵၼ်သထေးလႆႈၶႃႈ။ မိူၼ်လုင်းသြႃႇၼႆႉ လႆႈငိုၼ်းၼမ် လႆႈငိုၼ်းလီ ၵူႈဝၼ်းၵူႈဝၼ်း။ လုင်းသြႃႇၵေႃႈ လႆႈၸွမ်းၸၢၵ်ႈလၢတ်ႈၼႆႉၶႃႈ။ မႃးၸွမ်းၾဵတ်ႉပုၵ်ႉၵေႃႈၼမ် မႃးၸွမ်းယူႇထုပ်ႉၵေႃႈၼမ်ၼႃႇ၊ ငိုၼ်းမႃးတင်းဝၼ်းတင်းဝၼ်း။ ပေႃႈမႄႈပီႈၼွင်ႉၶဝ် ဢမ်ႇယုမ်ႇၶႃႈ ၵေႃႈဢမ်ႇပဵၼ်သင်၊ ၵူၺ်းၵႃႈ ႁႂ်ႈႁဵတ်းတူၺ်းၶႃႈလႄႈ ဢၼ်ၶႃႈလၢတ်ႈၼႆႉ။ ပေႃးသူၸဝ်ႈႁဵတ်းတူၺ်း သူၸဝ်ႈတေႁူႉၵူၺ်းဝႃႈ လႆႈငိုၼ်းၼမ်တႄႉ လႆႈငိုၼ်းငၢႆႈတႄႉ လႆႈငိုၼ်းၼမ်တႄႉ ဢၼ်ဝႃႈ သူၸဝ်ႈႁဵတ်းတူၺ်းၶႃႈလႄႈ။ ႁဵတ်းတူၺ်း ယႃႇပေၵွႆႈယုမ်ႇၶႃႈ၊ ႁဵတ်းတူၺ်းၶႃႈလႄႈ။ ပေႃးႁဵတ်းတူၺ်း တေႁၼ်ၽွၼ်းလီၵူၺ်းၶႃႈ။ ၼႂ်း ပေႃးႁဝ်းမီးၸၢၵ်ႈလၢတ်ႈ ၸၢၵ်ႈလၢတ်ႈႁဝ်းၶႃႈၼႆႉ လူဝ်ႇဢၼ်လီလီ၊ ယဝ်ႉၵေႃႈ မၢႆၸၢၵ်ႈလၢတ်ႈၼၼ်ႉ လူဝ်ႇလႆႈမီး 969 ၼႃႇ။ ပေႃးမီးသၢမ်တူဝ်ၼႆႉၵေႃႈ ပေႃးၸႂ်ယဝ်ႉ ပဵင်းၸႂ်ယဝ်ႉၶႃႈ။ လႆႈငိုၼ်းၼမ်ၵူႈဝၼ်း လႆႈငိုၼ်းလီၵူႈဝၼ်းၶႃႈ။ ဢၼ်ၼႆႉပဵၼ်တူဝ်ထူပ်းၶႃႈ 969 ၶႃႈၼႃႇ။ ႁႂ်ႈမီးၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈၼႃႇ။ ပေႃးဝႃႈ ပေႃးတိုၵ်ႉဝႃႈ ၶႂ်ႈမီးငိုၼ်းၼုမ်ႇပၼ်ၼႆတႄႉ ပေႃးဝႃႈၶႂ်ႈမီးငိုၼ်းပၼ်ၼႆ ထွမ်ႇလုင်းသြႃႇလၢတ်ႈ ၵႂႃႇႁဵတ်းတူၺ်းၶႃႈလႃႈ။ ယႃႇပေယုမ်ႇၶႃႈ၊ ၶႃႈဢမ်ႇဝႃႈႁႂ်ႈသူၸဝ်ႈယုမ်ႇ။ ၵူၺ်းၵႃႈ သူၸဝ်ႈၵႂႃႇႁဵတ်းတူၺ်းလႃႈ၊ လႆႈငိုၼ်းၼမ်တႄႉၶႃႈ၊ လႆႈငိုၼ်းၼမ်တႄႉ လႆႈငိုၼ်းငၢႆႈတႄႉၶႃႈ။ သၢမ်တူဝ်ၼႆႉၶႃႈၼေႃႈ ၶႃႈပၼ်သူၸဝ်ႈ 969 ၼႃႇ၊ 969 ၶႃႈ။ ของโชคลาภเงินทอง คู่เลขตัว และ 96 เป็นคู่ตัวเลขพลังธาตุน้ำ จัดอยู่ในกลุ่มตัวเลขแนะนำ ၵၼ်ႇတေႃးၶႃႈ တေၵိုတ်းၵႂႃႇၵမ်းၶႃႈ။ လူဝ်ႇလႆႈတူၺ်းသလႃႇႁဝ်းၵမ်း။ တူဝ်ၼပ်ႉ 969 ၼႆႉ ပဵၼ်တူဝ်ၼပ်ႉ ဢၼ်လႆႈငိုၼ်းလီလိူဝ်ပိူၼ်ႈၶႃႈယဝ်ႉ။ လႆႈငိုၼ်းၼမ်လိူဝ်ပိူၼ်ႈ လႆႈငိုၼ်းငၢႆႈလိူဝ်ပိူၼ်ႈ။ တူဝ်ၼပ်ႉ 969 ပဵၼ်ထၢတ်ႈၼမ်ႉၶႃႈ။ 969 ပဵၼ်ထၢတ်ႈၼမ်ႉ။ ပေႃးဝႃႈ သူၸဝ်ႈၵႂႃႇႁၼ်ၼမ်ႉၶႃႈလူး၊ သူၸဝ်ႈၵႂႃႇၼင်ႈတူၺ်းၼမ်ႉၶႃႈလူး၊ ၼမ်ႉၼႆႉမၼ်းလႆယူႇတႃႇသေႇၶႃႈ။ ၼမ်ႉၼႆႉလႆယူႇတႃႇသေႇ။ ၼႃႇ။ တူဝ်ၼပ်ႉ 969 ၼႆႉ ပဵၼ်ထၢတ်ႈၼမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၶႂ်ႈမီးငိုၼ်း ၵႂႃႇသိုဝ်ႉႁႂ်ႈလႆႈ သၢမ်တူဝ်ၼႆႉၶႃႈ 969 ၶႃႈၼႃႇ။ မီးငိုၼ်းၼမ် မီးငိုၼ်းငၢႆႈ လႆႈငိုၼ်းၼမ် လႆႈငိုၼ်းငၢႆႈ လႆႈယူႇၵူႈၶိင်ႇၵူႈယၢမ်းၶႃႈ လႆႈတႃႇသေႇၶႃႈ။ ၶႃႈႁဝ်းလၢတ်ႈၼႆႉၵေႃႈ ၶႃႈလႆႈငိုၼ်းၶႃႈ။ ၶႃႈလၢတ်ႈၼႂ်းၾဵတ်ႉပုၵ်ႉၵေႃႈလႆႈငိုၼ်း ၼႂ်းယူႇထုပ်ႉၵေႃႈလႆႈငိုၼ်း ၶႃႈလႆႈၼမ် လႆႈၵူႈဝၼ်းၼႃႇ ငိုၼ်းလႆႈၵူႈဝၼ်း။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် လႆႈယိၼ်း ႁႂ်ႈသိုပ်ႇပၼ်တႆးၵေႃႉၼမ်ၼမ် ႁၵ်ႉၽႂ် ဢဝ်ၵႂႃႇလၢတ်ႈပၼ်ၵေႃႉၼၼ်ႉလႄႈ ၸမ်ၸႂ်ၽႂ် ဢဝ်ၵႂႃႇလၢတ်ႈပၼ်ၵေႃႉၼၼ်ႉလႄႈ လၢတ်ႈပၼ်ပီႈၽႂ်ၼွင်ႉမၼ်း ၵေႃႉႁၵ်ႉၽႂ် ၵေႃႉႁၵ်ႉမၼ်း ယူႇၸမ်ၽႂ်ၵေႃႈ လၢတ်ႈပၼ်ၵၼ်ၼႃႇ ၵႂႃႇသိုဝ်ႉ 969 ၶႃႈၼႃႇ သိုဝ်ႉၸႂ်ႉ။ ပေႃးဢမ်ႇပႆႇမီး 969 ၵေႃႈ ၵႂႃႇႁႃသိုဝ်ႉထႅင်ႈ ၵႂႃႇသိုဝ်ႉထႅင်ႈ။ ၶႃႈႁဝ်း ယၢမ်ႈၸႂ်ႉမၢႆၸၢၵ်ႈလၢတ်ႈမႃး ၼမ်ဝႃႈၼမ်ဢႃႉ မွၵ်ႈ 300 ပၢႆပၢႆၶႃႈ ၶႃႈၸႂ်ႉမႃး ဢၼ်ပွင်း 300 ပၢႆ။ မိူဝ်ႈလဵဝ်ၼႆႉ ၼႂ်းမိူင်းထႆးၼႆႉ မၼ်းမီးယူႇ ၼိုင်ႈ သွင် သၢမ် မီးသၢမ်မဵဝ်းၼႃႇ မီးသၢမ်မဵဝ်း။ တႃႇမဵဝ်းၼႆႉ ၶႃႈဢမ်ႇသိုဝ်ႉလႆႈထႅင်ႈဢႃႉ ပေႃးဝႃႈၶႃႈသိုဝ်ႉၼမ်ၼႃႇဢလႃး။ ပေႃးပဵၼ်မိူင်းတႆးၵေႃႈ တေမီး တႄႇလီႇၼေႃး MPT မီးသင်ထႅင်ႈ မီးထႅင်ႈမဵဝ်းၼႃႇ။ မိူဝ်ႈၶႃႈမိူဝ်းမိူင်းတႆး ၶဝ်လၢတ်ႈၶႃႈၸိူင်ႉၼၼ်ၼႃႇ။ မီးသၢမ်မဵဝ်း မီးတႄႇလီႇၼေႃးႁေ မီး MPT ႁေ ထႅင်ႈမဵဝ်းလိုမ်းပႅတ်ႈဢႃႉ။ ၼၼ်ႉၼႃႇ မိူင်းတႆးၵေႃႈမီးသၢမ်မဵဝ်း မိူင်းထႆးၵေႃႈမီးသၢမ်မဵဝ်း။ ၶႃႈသိုဝ်ႉၼမ်ၼႃႇ တႃႇမဵဝ်းၼၼ်ႉ ၶဝ်ပေႃးပိၵ်ႉပႅတ်ႈၶႃႈ ၶဝ်ဝႃႈဢမ်ႇပၼ်သိုဝ်ႉ။ ပေႃးၶႃႈၶႂ်ႈလႆႈၼႆ ၶႃႈတေလႆႈၵႂႃႇ ယၢႆႉၶႃႈႁဵင်ၵႂႃႇသိုဝ်ႉၼႃႇ။ ၵွပ်ႈပိူဝ်ႈၶႃႈၸႂ်ႉၼမ်ၼႃႇ ၶႃႈၸႂ်ႉတူၺ်း ၶႃႈဝႆႈၽြႃးၵူႈဝၼ်း ၶႃႈပဵၼ်ၵူၼ်းတီႈဝႆႈၽြႃးၵူႈဝၼ်း။ ပေႃးၶႃႈၸႂ်ႉၼႆ ၽၢႆႇၼႂ်း 7 ဝၼ်းၼႆႉ ၶႃႈႁူႉၵမ်းလဵဝ် လီႁႃႉဢမ်ႇလီ။ ၽၢႆႇၼႂ်း 7 ဝၼ်းၼႆႉ ၶႃႈႁူႉ မၼ်းလီၵေႃႈၶႃႈႁူႉ မၼ်းဢမ်ႇလီၵေႃႈၶႃႈႁူႉၼႃႇ။ ၶႃႈၸႂ်ႉ 7 ဝၼ်း 8 ဝၼ်း ၶႃႈႁူႉဢၵျူဝ်းၵမ်းလဵဝ်။ ပေႃးလီၵေႃႈၶႃႈသိုပ်ႇၸႂ်ႉ ပေႃးဢမ်ႇလီၶႃႈၵေႃႈလႅၵ်ႈထႅင်ႈႁႂ်ႈၼႆ။ ၸင်ႇဝႃႈၶႃႈၸႂ်ႉၼမ်ၼႃႇ။ မိူဝ်ႈၼႆႉ ႁူဝ်ၶေႃႈထီႉၼိုင်ႈတႄႉ ၶႃႈမႃးပၼ်ၽူႈထွမ်ႇငိၼ်းႁဝ်းၶဝ် ႁႂ်ႈမီးငိုၼ်းၼမ် တူဝ်ၼပ်ႉ 969 ၼႃႇ 969 ပဵၼ်ထၢတ်ႈၼမ်ႉ။ ၽႂ်လႂ်ၸႂ်ႉပဵၼ်ၵူၼ်းမီးငိုၼ်းၼမ်ၼႃႇ။ ၽႂ်လႂ်ၸႂ်ႉၼႆႉ ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းလႆႈငိုၼ်းငၢႆႈ ငၢႆႈထူၼ်ႈၼႃႇ။ သူတူၺ်းလုင်းသြႃႇၼႆႉလႄႈ လုင်းသြႃႇၼႆႉ တင်းဝၼ်းတင်းဝၼ်းၼႆႉ ႁပ်ႉငိုၼ်းတင်းဝၼ်းတင်းဝၼ်း လႆႈငိုၼ်းတင်းဝၼ်းတင်းဝၼ်းဢႃႉ။ တင်ႈတႄႇမိူင်းလႅင်းတေႃႇၶမ်ႈၼႆႉ ၶႃႈမႃးလိုၵ်ႉၼႆႉ ပေႃးလဵဝ်ၼႆႉ 10 မူင်းဢႃႉ မိူင်းထႆးၼႆႉ ၵွပ်ႈပိူဝ်ႈဝႃႈ ၵၢၼ်ၼမ် ၵၢၼ်ၼမ် ဢၼ်ပီႈၼွင်ႉမႃးပၼ်ငိုၼ်းၼၼ်ႉၼႃႇ။ ၵမ်ႈၽွင်ႈၵေႃႈမႃးသိုဝ်ႉယႃ ၵမ်ႈၽွင်ႈၵေႃႈမႃးသိုဝ်ႉပပ်ႉလိၵ်ႈ ၵမ်ႈၽွင်ႈၵေႃႈသိုဝ်ႉမၢႆၽူင်း ၵမ်ႈၽွင်ႈၵေႃႈမႃးထၢမ်ပေႇတၢင်ႇ ၵမ်ႈၽွင်ႈမႃးပူႇၸေႃႇတဵၼ်းမိူဝ်းတႂ်ႈ တီႈႁေႃတီႈႁိူၼ်း တဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းငိုၼ်း တဵၼ်းၶမ်း တဵၼ်းယတၼႃႇတီႇပမ်ႇ တဵၼ်းၼႆႉ သိုပ်ႇသေၼႆႉ ၶႃႈတေပၼ်တၢင်းႁူႉၶႅမ်ႉၶႅမ်ႉထႅင်ႈၶႃႈ။ မုၼ်ၸဝ်ႈလူင်လၢတ်ႈ မုၼ်ၸဝ်ႈလူင်လၢတ်ႈ ပဵၼ်သြႃႇၶႃႈၵေႃႈယဝ်ႉ မုၼ်ၸဝ်ႈလူင်လၢတ်ႈ ၵူၺ်းၵႃႈ ပဵၼ်သြႃႇၶႃႈၼႆႉ ၶႃႈၵေႃႈလၢတ်ႈ သြႃႇၶႃႈလၢတ်ႈၼႃႇ။ ႁိူၼ်းႁဝ်းၼႆႉ ႁဝ်းမီးၽြႃး ႁဝ်းမီးၽြႃး ၽြႃးၼႆႉ ႁဝ်းၼပ်ႉတူၺ်းၼႃႇ ၽြႃးႁဝ်းၼႆႉ ႁႂ်ႈမၼ်းမီးသၢမ်သူႇ ႁႃႈသူႇ ၸဵတ်းသူႇ ၵဝ်ႈသူႇ 14 သူႇ 15 သူႇ 19 သူႇ ႁႂ်ႈမၼ်းမီးပဵၼ်တူဝ်ၵိၵ်ႈၼႃႇ ၽြႃးႁဝ်းၼႆႉ ၽြႃးႁဝ်းမီးလၢႆသူႇ ႁဝ်းၼပ်ႉတူၺ်းၼႃႇ။ ပေႃးဝႃႈ ပေႃးမီးၽြႃးသူႇလဵဝ်ၼႆၵေႃႈ ငၢႆႈလိူဝ်ပိူၼ်ႈ။ ပေႃးမီးသၢမ်သူႇၼႆၵေႃႈ တိုၵ်ႉၶႅမ်ႉ။ ပေႃးမီးႁႃႈသူႇၼႆၵေႃႈ တိုၵ်ႉႁၢင်ႈလီ။ ပေႃးၼမ်ၼႃႇၵေႃႈ ဢဝ်ၵႂႃႇလူႇၵျွင်းၼႃႇ။ ၵူၼ်းၵဵင်းတွင်းၶႃႈဝႃႈ ၵူၼ်းၵဵင်းတွင်း ၽြႃးၸၢတ်ႈၵဝ်ႇၼႆႉ ပိူၼ်ႈမႃးၶၢႆၼႆႉ ပိူၼ်ႈမႃးပၼ်ပူႇၸေႃႇၼႆႉ မၼ်းပေႉၵၢင်လႄႈၼႃႇ မၼ်းၵႃႈၼႃႇ မၼ်းပေႉၵၢင်လႄႈ။ ၵမ်းၼႆႉ ထႅင်ႈၵေႃႉသမ်ႉဝႃႈ ၶႃႈၶႂ်ႈလႆႈဢိူဝ်ႈ ပွင်ပဵၼ်ဢၼ်လီ ပွင်ပဵၼ်ၶွင်ၵဝ်ႇလႄႈ ၶႃႈၶႂ်ႈလႆႈဢိူဝ်ႈၼႆ ၵေႃႉၼၼ်ႉၼႃႇ မႃးသိုဝ်ႉၵႂႃႇ။ မိူဝ်ႈလဵဝ်ၼႆႉ သိုဝ်ႉမႃး ၶၢဝ်းတၢင်းပူၼ်ႉမႃး 10 ပီပၢႆၼႆႉ ၵေႃႉဢၼ်သိုဝ်ႉၽြႃးၸၢတ်ႈၵဝ်ႇၼၼ်ႉ ပဵၼ်သထေးၶႃႈ တေႃႈလဵဝ်ၼႆႉ။ ၽြႃးၼႆႉ ႁႅင်းလႄႈသုင်လႄႈသုင်ၼႆႉ မၼ်းမိူၼ်ၵၼ်ၼႆႉ ၵေႃႈဝႃႈ မိူဝ်ႈပိူၼ်ႈႁဵတ်းၼၼ်ႉ မၼ်းၸႂ်ႈဝၼ်းလဵဝ်ၵၼ် မၼ်းၸႂ်ႈၶိင်ႇလဵဝ်ၵၼ် မၼ်းၸႂ်ႈလိူၼ်လဵဝ်ၵၼ်လႄႈ သုင်လႄႈသုင် တၢင်းၵတ်ႉမၼ်းမိူၼ်ၵၼ်။ ၵမ်းၼႆႉသမ်ႉ ၽြႃးပဵၼ်ၸဝ်ႈၼႆႉ ၸွင်ႇမၼ်းမီးၸႂ် ၸွင်ႇမၼ်းမီးၽုင်းတၼ်းၶူဝ်း ႁဝ်းတေလၢတ်ႈၼႄလၢႆးတူၺ်းမိူၼ်ၼႆ ပဵၼ်ၶႅတ်ႉလပ်ႉလိူဝ်ပိူၼ်ႈဢႃႉ ဢမ်ႇမီးၽႂ်လၢတ်ႈႁႂ်ႈၵေႃႉ တႄႇဝႃႈ လုင်းသြႃႇမိူင်းလီ လၢတ်ႈမိူၼ်ၼႆ ၵေႃႉလႂ်လႆႈထွမ်ႇ ၵေႃႉၼၼ်ႉလႄႈ ပဵၼ်ၵူၼ်းၵၢမ်ႇလီဢႃႉၼႃႇ။ ၵူၺ်းၵႃႈ ဢၼ်ၶႃႈလၢတ်ႈၼႆႉ တူၺ်းတႃႇသုၼ်ႇတူဝ်ၵူၺ်းၼႃႇ ယႃႇပေၵႂႃႇတူၺ်းပၼ်ပိူၼ်ႈၼႃႇ။ ပေႃးၵႂႃႇတူၺ်းပၼ်ပိူၼ်ႈၼႆႉ ဢမ်ႇလႆႈ ပေႃးဝႃႈ ႁဝ်းဢမ်ႇၸႂ်ႈၸဝ်ႈတႃႇၼၽြႃးသူၼၼ်ႉ ႁဝ်းတူၺ်းလႆႈၽြႃးႁဝ်းၵူၺ်း ၽြႃးႁိူၼ်းႁဝ်း ႁဝ်းလႆႈဝႆႈၵူႈဝၼ်း ႁဝ်းတၢင်ႇသွမ်းတေႃႇၵူႈဝၼ်း ႁဝ်းလူႇမွၵ်ႇၼမ်ႉၾႆးတဵၼ်းၵူႈဝၼ်း ႁဝ်းပဵၼ်ၸဝ်ႈတႃႇၼၽြႃး ႁဝ်းတူၺ်းလႆႈဢႃႉ ယဝ်ႉၵေႃႈမၢၼ်ႇၼႃႇ။ ပေႃးႁဝ်းၵႂႃႇတူၺ်းၽြႃးပိူၼ်ႈၼႆႉ ၵွပ်ႈပိူဝ်ႈႁဝ်းဢမ်ႇလႆႈၵႂႃႇလူႇ ႁဝ်းဢမ်ႇလႆႈၵႂႃႇဝႆႈ ႁဝ်းဢမ်ႇလႆႈၵႂႃႇလုမ်းလႃး ၵူဝ်မၼ်းမၢၼ်ႇ ယႃႇပေၵႂႃႇတူၺ်းပိူၼ်ႈ။ ၶႃႈလၢတ်ႈဝႆႉဝႃႈ ႁႂ်ႈတူၺ်းၽြႃးၸဝ်ႈၵဝ်ႇၵူၺ်းၼႃႇ။ ၽြႃးၸဝ်ႈၵဝ်ႇၼႆႉ ၸွင်ႇၸႂ်ႈၽြႃးမျၢတ်ႈ ၸွင်ႇမီးၽုင်းတၼ်းၶူဝ်း ဢၵျူဝ်းၸွင်ႇပၼ်ႁဝ်း ၵူဝ်းၵႂၢႆႇႁဝ်း ၸွင်ႇမီးၽုင်းတၼ်းၶူဝ်း ၵူဝ်းၵႂၢႆႇႁဝ်း ၸွင်ႇပၼ်ၽွၼ်းလီႁဝ်း ႁဝ်းၵူဝ်းၵႂၢႆႇၼႆႉ ၽြႃးၼႆႉ ၸွင်ႇမီးၸႂ် ၸွင်ႇမီးဢၼေႇၵၸႃႇ ၸွင်ႇမီးၽုင်းတၼ်းၶူဝ်းႁႃႉၼႆ ၼႆႉပဵၼ်လၢႆးတူၺ်းၶႃႈ လၢႆးတူၺ်းၶႃႈၼႃႇ။ ဢၼ်ၼႆႉ သြႃႇလူင်တီႈလၢႆမိူင်းၶႃႈ လၢႆမိူင်း လၢႆမိူင်း ဢၼ်ပဵၼ်သြႃႇလူင်ၼႆႉ တူၺ်းၸိူင်ႉၼႆၶႃႈ။ ဢၼ်ၼႆႉ မုၼ်ၸဝ်ႈလူင်ၵေႃႈလၢတ်ႈၸိူင်ႉၼႆ ဢၼ်ၼႆႉတႄႉလၢႆးတူၺ်း ပေႃးၽြႃးႁဝ်းၼႆႉ ႁဝ်းပဵၼ်ၵူၼ်းလုမ်းလႃး ၸဵတ်ႉၸဵတ်ႉထူထူ ႁႂ်ႈပေႃးမႂ်ႇတႃႇသေႇ ႁဝ်းလူႇမွၵ်ႇၼမ်ႉၾႆးတဵၼ်း ၵူႈၶမ်ႈၵူႈၼႂ်ၼႃႇ။ ၽြႃးဢၼ်ႁဝ်းၵူဝ်းၵႂၢႆႇၼႆႉ ႁႂ်ႈလႆႈလူႇၼမ်ႉၼႆႉ ၼိုင်ႈဝၼ်းၼိုင်ႈပွၵ်ႈ ယႃႇပေၶၢတ်ႇၼႃႇ ယႃႇပေလိုမ်းလႃးလႃး လူႇၵူႈဝၼ်းဢႃႉ ၼိုင်ႈဝၼ်းၼမ်ႉၼိုင်ႈပွၵ်ႈ ၼမ်ႉၵတ်းၼႆႉ လူႇၼိုင်ႈပွၵ်ႈၼိုင်ႈပွၵ်ႈၼႃႇ။ ၵေႃႈၵူၼ်းႁဝ်းၼႆႉ ၵိၼ်ၼမ်ႉၵူႈဝၼ်းၼႃႇ ၵူၼ်းႁဝ်းၼႆႉ ဝၼ်းလႂ်ဢမ်ႇလႆႈၵိၼ်ၼမ်ႉၼႆႉ ဢမ်ႇယူႇလႆႈၵူၺ်း။ ၽြႃးပဵၼ်ၸဝ်ႈၵေႃႈ မိူၼ်ၵူၼ်းႁဝ်းဢႃႉ လူဝ်ႇလႆႈလူႇၼမ်ႉၵူႈဝၼ်းၶႃႈ။ မၼ်းမီးၽုင်းတၼ်းၶူဝ်းၶႃႈ မၼ်းၵေႃႈ မိူၼ်ၸိူင်ႉဝႃႈမီး မိူၼ်ၸိူင်ႉတူဝ်ၵူၼ်းႁဝ်းၼႆႉ မီးၽုင်းတၼ်းၶူဝ်း ပေႃးႁဝ်းလႆႈလူႇၼမ်ႉၵူႈဝၼ်း ႁဝ်းၸင်ႇၵွႆႈလႆႈဢၵျူဝ်းၶႃႈ။ ႁဝ်းလူႇၵူႈဝၼ်းၼႃႇ ၼမ်ႉၼႆႉလူႇၽြႃးၵူႈဝၼ်း ပေႃးလႆႈလူႇၼမ်ႉၽြႃးၼႆၼႆႉ ၼမ်ႉၽြႃးဢၼ်ႁဝ်းလူႇၼၼ်ႉၼႃႇ ယႃႇပေထွၵ်ႇပႅတ်ႈၼႃႇ။ ၼမ်ႉၽြႃးဢၼ်ႁဝ်းလူႇၼၼ်ႉ ဢဝ်ၵိၼ် ဢဝ်ဢၢပ်ႇ ဢဝ်ၵိၼ် ဢဝ်ဢၢပ်ႇၼႃႇ။ မီးယေႃးၵႃႇသင်ၵေႃႈႁၢႆဢႃႉ မီးယေႃးၵႃႇၽီလိၼ်ၵေႃႈႁၢႆဢႃႉၼႃႇ။ လၢႆးတူၺ်းၽြႃးပဵၼ်ၸဝ်ႈ လၢႆးၸၢမ်းတူၺ်းၽြႃးပဵၼ်ၸဝ်ႈ ႁိူၼ်းၽႂ်ႁိူၼ်းမၼ်းၼႃႇ လၢႆးတူၺ်းၽြႃးပဵၼ်ၸဝ်ႈ ဢဝ်ငိုၼ်းထႆးၼႃႇ ဢဝ်ငိုၼ်းထႆး ငိုၼ်းထႆးၼႆႉ မဵတ်ႉ 5 ဝၢတ်ႇၶႃႈ။ ဢဝ်ငိုၼ်းထႆး မဵတ်ႉ 5 ဝၢတ်ႇ 2 မဵတ်ႉၼႃႇ ဢဝ်ငိုၼ်းထႆးၼႆႉ မဵတ်ႉ 5 ဝၢတ်ႇ 2 မဵတ်ႉ ႁဝ်းၵေႃႈမႃး တႆႈတဵၼ်းႁွမ်ႁေ သၢမ်တူၼ်ႈ တႆႈတဵၼ်းၽႅဝ်တႅင်ႇႁေ သၢမ်တူၼ်ႈၼႃႇ တႆႈႁႃႈတူၼ်ႈၵေႃႈလႆႈ တႆႈသၢမ်တူၼ်ႈၵေႃႈလႆႈ တႆႈတဵၼ်းႁေၵေႃႈ ၵၼ်ႇတေႃးၽြႃးပဵၼ်ၸဝ်ႈ ပေႃးၵၼ်ႇတေႃးၵေႃႈ ၶၢမ်ႇသိၼ်ႁႃႈ ပေႃးၶၢမ်ႇသိၼ်ႁႃႈၵေႃႈ ၽႄမဵတ်ႉတႃႇ ဝူၺ်ႇၵုသူဝ်ႇ ၵေႃႈယၢတ်ႇၼမ်ႉၼႃႇ။ ပေႃးႁဵတ်းၸိူင်ႉၼႆယဝ်ႉၼႆ ဢဝ်ငိုၼ်း မဵတ်ႉ 5 ဝၢတ်ႇ 2 မဵတ်ႉၼႆႉ ဢဝ်ငိုၼ်းမဵတ်ႉ 5 ဝၢတ်ႇ 2 မဵတ်ႉၼႆႉ ဢဝ်ငိုၼ်းမဵတ်ႉ ဢဝ်ငိုၼ်းမဵတ်ႉ 5 ဝၢတ်ႇ 2 မဵတ်ႉ ပေႃးပဵၼ်ငိုၼ်းၸၢတ်ႈၵဝ်ႇ ၶႅၼ်းတေမီးယူႇ ၼႂ်းမိူင်းတႆးႁဝ်းၵေႃႈ ၵူၺ်းၵႃႈ ဢၼ်ႁဝ်းၶႃႈၸၢမ်းၼႆႉတႄႉ ပဵၼ်ငိုၼ်းထႆးၶႃႈ။ ဢဝ်ငိုၼ်းထႆး ငိုၼ်းထႆးၼႆႉ မဵတ်ႉ 5 ဝၢတ်ႇ 2 မဵတ်ႉ ယဝ်ႉၵေႃႈ ဢဝ်ၽြႃးသူႇၼိုင်ႈၼႃႇ မၼ်းလႆႈတူၺ်းလႆႈၵမ်းသူႇၵူၺ်းၶႃႈ မၼ်းတူၺ်းလႆႈၵမ်းသူႇၵူၺ်း တူၺ်းလႆႈၵမ်းသူႇၵူၺ်းၼႃႇ။ ပေႃးဝႃႈမီးႁႃႈသူႇၼႆၵေႃႈ လူဝ်ႇတူၺ်း 5 ဝၼ်းၶႃႈ တူၺ်း 5 ဝၼ်းၼႆႉ။ ပေႃးမီးသၢမ်သူႇၵေႃႈ တူၺ်း 3 ဝၼ်း 1 ဝၼ်းၼႆႉ တူၺ်းလႆႈၼိုင်ႈသူႇၵူၺ်းၶႃႈ။ ပေႃးႁဝ်းၶၢမ်ႇသိၼ်ဝႆႈၽြႃးယဝ်ႉ ၽႄႇမဵတ်ႉတႃႇယဝ်ႉၼႆ ႁဝ်းဢဝ်မဵတ်ႉ 5 ဝၢတ်ႇၼႆႉ မဵတ်ႉ 5 ဝၢတ်ႇ မဵတ်ႉ 5 ဝၢတ်ႇ 2 မဵတ်ႉၶႃႈ ငိုၼ်းထႆး။ ဢဝ်မဵတ်ႉ 5 ဝၢတ်ႇ 2 မဵတ်ႉ ယဝ်ႉၵေႃႈမႃး တိူင်ႇၽႃႉဝၢၼ်းၽီၼႃႇ တိူင်ႇၽႃႉဝၢၼ်းၽီ ၼင်ႇၵႃႈႁဝ်းမေႃတိူင်ႇၼၼ်ႉၼႃႇ။ ဢေႃႈ ၶႃႈတၵႃႇႁဝ်းၶဝ် ၼပ်ႉယမ်ၼပ်ႉထိုဝ် ၵႃႇရဝဝႆႈသႃ ၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈ ၶႃႈၶဝ်ပိုင်ႈဢိင်ၵိူဝ်းလီ ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈမျၢတ်ႈ ပဵၼ်တီႈပိုင်ႈဢိင်ၵိူဝ်းလီၶႃႈ။ မိူဝ်ႈၼႆႉၵွပ်ႈပိူဝ်ႈဢမ်ႇႁူႉဢမ်ႇႁၼ် ၶႂ်ႈႁူႉၶႂ်ႈႁၼ်ၶႃႈ ယွၼ်းဢၶႂၢင်ႉသေလႄႈ ႁႂ်ႈလႆႈတူၺ်းၽုင်းတၼ်းၶူဝ်း ၽြႃးပဵၼ်ၸဝ်ႈသူႇၼႆႉ ၸွင်ႇမီးၽုင်းတၼ်းၶူဝ်းၶႃႈႁိုဝ် ၸွင်ႇမီးတၶူဝ်းယူႇႁႃႉ ပေႃးႁဝ်းၵူဝ်းၵႂၢႆႇၼႆႉ ၸွင်ႇမၼ်းပၼ်ၽွၼ်းလီႁဝ်းလႆႈယူႇႁႃႉ ႁဝ်းၶႃႈၶႂ်ႈႁူႉၶႂ်ႈၸႅင်ႈၶႂ်ႈလႅင်း ၶႅၼ်းတေႃႈႁႂ်ႈလႆႈႁူႉႁႂ်ႈလႆႈၸႅင်ႈႁႂ်ႈလႆႈလႅင်းသေၵမ်းၶႃႈ ယွၼ်းႁူႉယွၼ်းႁၼ်ၶႃႈ ယွၼ်းဢၶႂၢင်ႉယႂ်ႇယႂ်ႇၼမ်ၼမ်ၶႃႈ ပၼ်ဢၶႂၢင်ႉသေၵမ်းၶႃႈ ယွၼ်းဢၶႂၢင်ႉၶႃႈၼႆႉ ဢဝ်ငိုၼ်းႁဝ်းၼႆႉ 2 မဵတ်ႉ မဵတ်ႉ 5 ဝၢတ်ႇ 2 မဵတ်ႉၼႆႉ သႂ်ႇၼႂ်းမိုဝ်းႁဝ်းၼႆႉၼႃႇ ပေႃးသႂ်ႇၼႂ်းမိုဝ်းႁဝ်းၵေႃႈ ၶဝ်ႈႁႂ်ႈၼႆ ပေႃးၶဝ်ႈၵေႃႈ ႁႂ်ႈဢဝ်ၽႅၼ်ႇၽိူၵ်ႇ ၽႅၼ်ႇလႅင် မႃးသႂ်ႇၼႂ်းပၢၼ်ႉ ၽြႃးပဵၼ်ၸဝ်ႈသူႇၼၼ်ႉၵေႃႈ ဢဝ်သႂ်ႇၼႂ်းၽႅၼ်ႇၽိူၵ်ႇ ၽႅၼ်ႇလႅင်ၼင်ႇၵဝ်ႇ ၽႅၼ်ႇလႅင် သႂ်ႇတၢင်းတႂ်ႈ ၽႅၼ်ႇၽိူၵ်ႇ သႂ်ႇတၢင်းၼိူဝ် ဢထိပ်ႉပႄႇ ပွင်ႇဝႃႈ ၽႅၼ်ႇလႅင်ၼႆႉ ပွင်ႇဝႃႈ ဢၼ် ႁူဝ်ၸႂ်ႁဝ်းၼႆႉၼႃႇ ႁူဝ်ၸႂ်ၼႂ်းတူဝ်ၵူၼ်းၼႆႉ မီးလိူတ်ႈၼႃႇ လိူတ်ႈ ဢၼ်ႁဝ်းလိူတ်ႈႁဝ်းၼႆႉ ႁဝ်းၵႃႇရဝဝႆႈသႃ လူၺ်ႈတူဝ်ၸႂ်ၼိူဝ်ႉလိူတ်ႈတင်းသဵင်ႈ ၽႅၼ်ႇၶၢဝ်ၼႆႉ ပွင်ႇဝႃႈ မိူၼ်ၼင်ႇၶမ်းၶႃႈဝႃႈ ၽႅၼ်ႇၶၢဝ်ၼႆႉပဵၼ်ၶမ်း မၼ်းၸင်ႇၶႃႈဝႃႈ ၶၢဝ်ပေႃးရိသုတ်ႉၼႆႉ ပိူၼ်ႈထႆးပိူၼ်ႈဝႃႈၼၼ်ၼႃႇ ဢၼ်ၽိူၵ်ႇၸိုၼ်ႈၶၢဝ်သႂ်ၼႆႉ ယွၼ်းႁွင်ႉတႂ်ႈၽြႃးပဵၼ်ၸဝ်ႈႁေ ႁဝ်းၵေႃႈၽြႃးပဵၼ်ၸဝ်ႈသူႇၼၼ်ႉမႃးတမ်း ပေႃးႁဝ်းၶဝ်ႈၵေႃႈ ႁဝ်းဢဝ်ငိုၼ်းႁဝ်းၼႆႉ ပွႆႇလူင်းၵႂႃႇ ပေႃးပွႆႇလူင်းၵႂႃႇၼႆႉ ပေႃးဝႃႈ ဢၼ်မဵတ်ႉ 5 ဝၢတ်ႇ 2 မဵတ်ႉၼႆႉ ၽၢႆႇၼိုင်ႈပဵၼ်ႁူဝ် ၽၢႆႇၼိုင်ႈပဵၼ်မွၵ်ႇ ဝႃႈၼႆ ၽြႃးပဵၼ်ၸဝ်ႈသူႇၼႆႉ မၼ်းမီးၽုင်းတၼ်းၶူဝ်းယဝ်ႉ ႁႂ်ႈႁဵတ်းတူၺ်းသၢမ်ၵမ်း ပေႃးဝႃႈသၢမ်ၵမ်းလႄႈ ၽၢႆႇၼိုင်ႈမွၵ်ႇ ၽၢႆႇၼိုင်ႈႁူဝ်ၵူၼ်း ဝႃႈၼႆ ၽြႃးပဵၼ်ၸဝ်ႈသူႇၼႆႉ ဢမ်ႇမီးၽုင်းတၼ်းၶူဝ်းၶႃႈ။ ႁဝ်းၶႃႈၵူဝ်းၵႂၢႆႇၵေႃႈ ဢမ်ႇလႆႈတၶူဝ်း ဢမ်ႇလႆႈဢၵျူဝ်း ဢမ်ႇမီးၽွၼ်းလီၶႃႈ။ ႁဝ်းၶႃႈၵူဝ်းၵႂၢႆႇမႃးလၢႆပီမိူင်းၵေႃႈ ဢမ်ႇႁူႉ ဢမ်ႇတူဝ်း ဢမ်ႇၶိုၼ်ႈၶႃႈ။ ၵမ်းၼႆႉ ပေႃးႁဝ်းႁူႉဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ မီးၽုင်းတၶူဝ်းၼႆ တၶူဝ်းဢမ်ႇမီးဢႃႉ မၼ်းဢမ်ႇၸွႆႈႁဝ်းလႆႈဢႃႉ။ ႁဝ်းၶႃႈ ပေႃးဝႃႈမီးလၢႆသူႇၵေႃႈ ႁဝ်းလူဝ်ႇတူၺ်းၵူႈသူႇၵူႈသူႇၼႃႇ။ ပေႃးဝႃႈႁဝ်းၶႃႈႁူႉဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ၽုင်းတၶူဝ်းဢမ်ႇမီးဢႃႉ မၼ်းဢမ်ႇၸွႆႈႁဝ်းလႆႈဢႃႉ ႁဝ်းတေလႆႈၵႂႃႇပၢင်းရႁၢၼ်းႁႃႈပႃး ႁူၵ်းပႃး ၸဵတ်းပႃး ပႅတ်ႇပႃး ၵဝ်ႈပႃးၶႃႈဝႃႈ။ ပၢင်းလၢႆပႃးၵေႃႈလႆႈ ဢၼ်လုင်းသြႃႇဝႃႈၼႆႉ တင်ႈတႄႇႁႃႈပႃးၶိုၼ်ႈၵႂႃႇ ႁႃႈပႃးၵေႃႈလႆႈ ႁူၵ်းပႃး ၸဵတ်းပႃး ပႅတ်ႇပႃး ၵဝ်ႈပႃး လႆႈမူတ်းဢႃႉ။ တီႈမိူင်းထႆးတႄႉ ပိူၼ်ႈတေပၢင်းႁႃႈပႃး ဢမ်ႇၼၼ်ၵေႃႈ ၵဝ်ႈပႃးၼႃႇ ပိူၼ်ႈတေပၢင်းမႃးသုင်းသွမ်းၵႃႈႁိူၼ်းၶႃႈ။ ပေႃးပၢင်းမႃးသုင်းသွမ်းၵႃႈႁိူၼ်းယဝ်ႉၼႆ ပိူၼ်ႈလႆႈပၢင်းဢဝ်ၽြႃးပဵၼ်ၸဝ်ႈၼႆႉ မႃးတမ်းၼိူဝ်ၽိူၼ်ႁေၵေႃႈ ယွၼ်းၽိတ်ႈပၢင်းၸဝ်ႈရႁၢၼ်းၶဝ်ၸဝ်ႈႁႃႈပႃးၼၼ်ႉ ဢမ်ႇၼၼ်ၵေႃႈ ၵဝ်ႈပႃးၼၼ်ႉ ႁေႃး ပပ်ႉပႃႇၸၼိယ ၵမ်ႇမဝႃႇၸႃႇ ၼႃႇ ပေႃးလွတ်ႈ ပပ်ႉပၸၼိယ ၵမ်ႇမဝႃႇၸႃႇ လွတ်ႈၵမ်ႇပဝႃႇၼၼ်ႉၼႃႇ လွတ်ႈၵမ်ႇမဝႃႇ။ ပေႃးလွတ်ႈဢၼ်ၼႆႉယဝ်ႉၼႆ ၽြႃးပဵၼ်ၸဝ်ႈႁဝ်းၼႆႉ တၶူင်းတဵမ်ၶိုၼ်းၵမ်းလဵဝ်ၶႃႈၼႃႇ။ ပေႃးတၶူင်းတဵမ်ၶိုၼ်းယဝ်ႉၼႆ ပေႃးႁဝ်းၵူဝ်းၵႂၢႆႇၼႆၵေႃႈ ႁဝ်းလႆႈဢၵျူဝ်း မုၼ်ၸဝ်ႈၵေႃႈလႆႈပၼ်ၽွၼ်းႁဝ်းလႆႈၼႃႇ။ တၶူင်းၶိုၼ်းၶိုၼ်ႈဢႃႉၼႃႇ တၶူင်းၶိုၼ်းတဵမ်ၶိုၼ်းၼႃႇၶႃႈ။ ၵွပ်ႈပိူဝ်ႈဝႃႈ မၢင်ပွၵ်ႈ ႁဝ်းၵႂႃႇသိုဝ်ႉၽြႃး ႁဝ်းၵႂႃႇသိုဝ်ႉၺႃး ဢၼ်ပိူၼ်ႈႁဵတ်းမႃးႁႂ်ႈဢမ်ႇလႆႈသၢင်ႈၸႂ်ၵေႃႈမီးၼႃႇ။ မၢင်ပွၵ်ႈ ႁဝ်းၵႂႃႇသိုဝ်ႉၸွမ်းၵၢတ်ႇၸွမ်းၸႃး ၵႂႃႇၺႃးၸွမ်းတီႈလႂ်ႁူဝ် ႁဝ်းၵေႃႈဢဝ်မႃး ႁဝ်းဝႃႈပဵၼ်ၽြႃးပဵၼ်ၸဝ်ႈၼႃႇ။ ႁဝ်းဢမ်ႇႁူႉဝႃႈ လႆႈသၢင်ႈၸႂ်ယဝ်ႉႁႃႉ ပႆႇလႆႈသၢင်ႈၸႂ်ႁႃႉၼႆ။ ၼႆႉ သင်ဝႃႈပႆႇလႆႈၸၢမ်းၼႆၵေႃႈ ၸၢမ်းတူၺ်း။ ပေႃးဝႃႈဢမ်ႇမီးၼႆၵေႃႈ ႁႂ်ႈလႆႈပၢင်းရႁၢၼ်းၸဝ်ႈ ႁႃႈပႃးၵေႃႈလႆႈ ၵဝ်ႈပႃးၵေႃႈလႆႈ မႃးတီႈႁိူၼ်းၼႆႉ မႃးၵၢပ်ႈသွမ်း။ ပေႃးၵၢပ်ႈသွမ်းယဝ်ႉၵေႃႈ ၽိတ်ႈပၢင်းဢဝ်ၸဝ်ႈၶဝ် လွတ်ႈဝၼ်းပလိၵ်ႈ ႁဝ်းၵေႃႈလွတ်ႈ ၵမ်ႇမဝႃႇ ၵမ်ႇမဝႃႇၼႃႇ ပိူၼ်ႈႁွင်ႉ ၸႂ်ႈၶႃႈ ၵမ်ႇမဝႃႇ လွတ်ႈပလိၵ်ႈ ဢၼ်ပိူၼ်ႈႁွင်ႉဝႃႈ သုၼႃႇတု မေ ၽၼ်ႇတေႇ သင်ႇၶေႃး ဢၼ်ၼၼ်ႉၼႃႇ ၼႃႇ။ ပေႃးပိူၼ်ႈ ဝၼ်းပလိၵ်ႈၼႃႇ ပိူၼ်ႈႁွင်ႉဝႃႈ ဝၼ်းပလိၵ်ႈၼႃႇ တႄႉပိူၼ်ႈႁွင်ႉ ဝၼ်းပလိၵ်ႈ။ ပေႃးႁဵတ်းၼႆၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ၶိုၼ်းမီးပုင်ႇတၶူဝ်းၶိုၼ်းၵမ်းလဵဝ်။ ပေႃးမီးပုင်ႇတၶူဝ်းတဵမ်မႃးၼႆၼႆႉ ႁဝ်းလႆႈလူႇ မွၵ်ႇၼမ်ႉၾႆးတဵၼ်း တၢင်ႇသွမ်းတေႃႇၵေႃႈ ဢၵျူဝ်းပၼ်ႁဝ်း။ ၵူၼ်းၼႂ်းႁိူၼ်းၵူႈၵေႃႉၼၼ်ႉ လႆႈႁပ်ႉၽွၼ်းလီမၼ်း လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁဵတ်းတေႃႇၵေႃႈမၢၼ်ႈ ႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးၼႃႇ။ ပေႃးႁဝ်းၶႃႈႁူႉ ႁဝ်းၶႃႈၵူဝ်းၵႂၢႆႇၽြႃး ႁဵတ်းသင် ႁိူၼ်းႁဝ်းၼႆႉ ၽြႃးၵေႃႈမီးယူႇ ၽြႃးၸၢတ်ႈၵဝ်ႇၸၢတ်ႈမွၼ်ႇၵေႃႈၼမ်ၸႃႉ ၽြႃးၼမ်ၸႃႉ ႁဵတ်းသင်ႁဝ်းၼႆႉ ႁမ်ႉမၢၵ်ႈမီး ၵူဝ်းၵႂၢႆႇမႃးလၢႆပီယဝ်ႉၼႆႉ ၸၢမ်းတူၺ်းၶႃႈ။ ၼႆႉပဵၼ်လၢႆးၸၢမ်းၶႃႈၼေႃႈ။ ဢၼ်ၼႆႉပိူၼ်ႈၸၢမ်းၵၼ် လၢႆမိူင်းၼႃႇၶႃႈၼႃႇ လၢႆမိူင်းၼႃႇ တီႈမိူင်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထၼႆႉၼႃႇ။ ႁဝ်းၶႃႈဝႃႈ ဢၼ်ၼႆႉၵေႃႈ လႆႈၶၢဝ်ႇလီမႃးလၢတ်ႈ မႃးတၢင်ႇပျႃးၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ၵူၺ်းၵႃႈ သင်ဝႃႈႁဵတ်းလႄႈ ၵွၵ်းႁူဝ်မၼ်းၶိုၼ်ႈတင်း ၵမ်းၼိုင်ႈ ၵမ်းထီႉၼိုင်ႈ ႁဵတ်းဢႃႉ ၵွၵ်းႁူဝ်ၶိုၼ်ႈပေႃးၼႆ မီးတၶူဝ်းတဵမ်တဵမ် လူဝ်ႇလႆႈၵႆႉဝႆႈၽြႃး လူဝ်ႇလႆႈၵၢမ်ႇသိၼ်ႁႃႈ လူဝ်ႇလႆႈလူႇမွၵ်ႇၼမ်ႉၾႆးတဵၼ်း ၵူႈဝၼ်းၵူႈဝၼ်းၼႆၶႃႈ။ ဢၼ်တေပၼ်ဢၵျူဝ်းႁဝ်းၵူၺ်း။ ပေႃးႁဝ်းႁဵတ်းတူၺ်းလႄႈ ဢၼ်ၼႆႉ ၵွၵ်းႁူဝ်ၶိုၼ်ႈပေႃးၼႆတႄႉ ဢေႃႈ ၵမ်ႇမဝႃႇ ယိၼ်းၸူမ်းၶႃႈ။ ၶွပ်ႈၸႂ်ၼမ်ၼမ်ၶႃႈ တီႈလၢတ်ႈမႃးပၼ် ၵမ်ႇမဝႃႇ လွတ်ႈၵမ်ႇမဝႃႇၼႃႇ လွတ်ႈၵမ်ႇမဝႃႇ။ ဢၼ် ပေႃးၽြႃးႁဝ်းၼႆႉ ႁဝ်းႁဵတ်းၼႆတူၺ်းၼႃႇ ႁဵတ်းတၢင်းၽႂ်မၼ်းၼႃႇတူၺ်း။ ၵွပ်ႈပိူဝ်ႈႁဝ်းၶႃႈဢမ်ႇႁူႉ ႁဝ်းၶႃႈလႆႈပူႇၸေႃႇမႃး ၸွမ်းၵၢတ်ႇၸွမ်းၸႃးၵေႃႈမီး ၸွမ်းႁိူၼ်းၸွမ်းယေးၵေႃႈမီး ပူႇၸေႃႇမႃးၸွမ်းတီႈလႂ်ၵေႃႈယဝ်ႉ ႁဝ်းလႆႈပူႇၸေႃႇမႃးဝႆႉဢႃႉ။ တႄႇႁဝ်းၶႂ်ႈႁူႉဝႃႈ ၽြႃးႁဝ်းၼႆႉ ၸွင်ႇၸွႆႈႁဝ်းလႆႈၼႃႇ။ ၵမ်ႇၽဝႃႇ ၵမ်ႇၽဝႃႇ လွတ်ႈၵမ်ႇၽဝႃႇၶႃႈၼေႃႈ။ ၼၼ်ႉၶႃႈ လီၼႃႇၶႃႈဝႃႈၼၼ်။ ပေႃးလႆႈလွတ်ႈၼႆ ၽြႃးပဵၼ်ၸဝ်ႈႁဝ်းၼႆႉ ၶူဝ်းသွင်ႇႁဝ်းၼႆႉ ၶိုၼ်းတၶူဝ်း ၶိုၼ်းတဵမ်ၶိုၼ်းၵမ်းလဵဝ်ၶႃႈၼၼ်ႉ။ လူဝ်ႇပၢင်းမႃး ႁိူၼ်းႁဝ်းၼႆႉ ပေႃးႁဝ်းယူႇၵႃႈလႂ်ၵေႃႈယဝ်ႉ ပၢင်းမႃးလွတ်ႈ 1 ပီ 1 ပွၵ်ႈဝႃႈ ႁဝ်းၶႃႈတေလႆႈပဵၼ်ၵူၼ်းမီးဝႃႈ မဵဝ်းၼၼ်ႉ။ ၼႂ်းႁိူၼ်းႁဝ်းၼႆႉ မႃးသၢင်ႈၸႂ်ပၼ်ၶူဝ်းသွင်ႇႁဝ်းဝႃႈ မဵဝ်းၼၼ်ႉ။ ၼႂ်းႁိူၼ်းႁဝ်းၼႆႉ ဢၼ်တၶူဝ်းၶိုၼ်ႈမႃးၵမ်းလဵဝ်ဝႃႈ ၶူဝ်းသွင်ႇႁဝ်း ၽြႃးႁဝ်းၸိူဝ်းၼႆႉၼႃႇ တၶူဝ်းတဵမ်မႃးၵမ်းလဵဝ်ဝႃႈၼႃႇ။ လုင်းသြႃႇၵေႃႈ ၵႆႉႁၼ်ယူႇ ပေႃးပိူၼ်ႈၶိုၼ်ႈႁိူၼ်းမႂ်ႇၼႆ ပိူၼ်ႈလွတ်ႈၵမ်ႇမဝႃႇၼႆၼေႃႈ ႁဝ်းႁၼ်ပိူၼ်ႈဢဝ်ၶူဝ်းသွင်ႇၵႂႃႇသႂ်ႇၼမ်ၸႃႉ ႁဝ်းၵေႃႈဝႃႈၼႃႇ။ ၵူႈပွၵ်ႈၼႆႉ ဢမ်ႇမီးၽႂ်လၢတ်ႈဢေႃႈ။ မိူဝ်ႈၼႆႉၼႆႉ မုၼ်ၸဝ်ႈလူင်လၢတ်ႈၶႃႈ မုၼ်ၸဝ်ႈထဝ်ႈလူင်လၢတ်ႈ ႁေၵေႃႈ လုင်းသြႃႇၵေႃႈ ဢဝ်မႃးတၢင်ႇပျႃး ၼႂ်းလၢႆးၵၢၼ်လုင်းသြႃႇမိူင်းလီ။ ယဝ်ႉၵေႃႈ ၸဝ်ႈသြႃႇလူင်လၢတ်ႈ မီးႁူၵ်းၶေႃႈၶႃႈ။ ဢၼ်ၼႆႉ တိုၵ်ႉပဵၼ်ၶေႃႈထီႉၼိုင်ႈၼႆၶႃႈၼေႃႈ။ ၶေႃႈထီႉၼိုင်ႈၵူၺ်း ၸဝ်ႈသြႃႇလူင်လၢတ်ႈဝႃႈထႅင်ႈ ငိုၼ်းၼႆႉၼႃႇ ငိုၼ်းၼႆႉ မဵတ်ႉ 5 ဝၢတ်ႇ မဵတ်ႉ 5 ဝၢတ်ႇ ၸိူင်ႉၼႆၼႆႉ ႁႂ်ႈလႅၵ်ႈဝႆႉ 9 မဵတ်ႉၼႃႇ။ မဵတ်ႉ 5 ဝၢတ်ႇ မိူင်းထႆးၼႆႉ ႁႂ်ႈလႅၵ်ႈဝႆႉ 9 မဵတ်ႉ ႁႂ်ႈမီးၵူႈႁိူၼ်းၶဝ်ဝႃႈၼႆ။ ႁႂ်ႈဢဝ်ဝႆႉတီႈၶဵင်ႇၽျႃးၽႂ် ၶဵင်ႇၽျႃးမၼ်းၼႃႇ။ ဢဝ်ဝႆႉတီႈဢၼ်ႁဝ်းတႆႈတဵၼ်းႁွမ် ဢဝ်ဝႆႉတီႈဢၼ်ႁဝ်းတႆႈတဵၼ်းၽႅင်းတႅင်ႇဝႃႈၼႆ။ ဢဝ်ဝႆႉတႂ်ႈၵမ်းလဵဝ်ၶဝ်ဝႃႈၼႆ။ ပေႃးႁဵတ်းၸိူင်ႉၼၼ်ၼႆ ပႃႇရမီႇယႂ်ႇၼႃႇဝႃႈ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေးၶဝ်ဝႃႈၼႆ။ ပေႃးဝႃႈႁႃမဵတ်ႉ 5 ဝၢတ်ႇ ဢမ်ႇလႆႈၵေႃႈ ဢဝ်မဵတ်ႉဝၢတ်ႇၵေႃႈလႆႈယူႇၼႃႇ။ ၵူၺ်းဝႃႈ ပေႃးမဵတ်ႉဝၢတ်ႇ မၼ်းတေလႆႈလႅၵ်ႈၼမ်ဢိတ်းၼႃႇ။ ပေႃးဝႃႈမဵတ်ႉ 5 ဝၢတ်ႇတႄႉ 9 မဵတ်ႉၼႃႇ 9 မဵတ်ႉ မဵတ်ႉ 5 ဝၢတ်ႇလၢႆလၢႆ 9 မဵတ်ႉၼႃႇ။ ဢဝ်ဝႆႉတီႈၶဵင်ႇၽျႃး ဢဝ်ဝႆႉတီႈဢၼ်ႁဝ်းတႆႈတဵၼ်းႁွမ် ဢဝ်ဝႆႉတီႈဢၼ်ႁဝ်းတႆႈၽႅင်းတႅင်ႇႁဝ်းၼၼ်ႉၼႃႇ တႂ်ႈၼၼ်ႉၼႃႇ ၼႃႇ မဵတ်ႉ 5 ဝၢတ်ႇၼႆႉ။ ပေႃးပဵၼ်မဵတ်ႉဝၢတ်ႇၵေႃႈ 9 မဵတ်ႉၼႆၼၼ်ႉၼႃႇၼေႃႈ ငၢႆႈလီၼႃႇ 9 ဝၢတ်ႇၼႆၼႃႇ။ ၵမ်းၼႆႉ ၸဝ်ႈလၢတ်ႈထႅင်ႈဝႃႈ ပေႃးႁဵတ်းတီႈတႂ်ႈတဵၼ်းႁွမ် ပေႃးႁဵတ်းတီႈတႂ်ႈတဵၼ်းၽယွင်းတႅင်ႇ ပေႃးဢၼ်ပိူၼ်ႈသႂ်ႇသၢႆးၼၼ်ႉၼႃႇ ပေႃးဢၼ်ပိူၼ်ႈႁဵတ်းၵွၵ်းသၢႆးႁႂ်ႈတမ်းဝႆႉၼၼ်ႉ မိူဝ်ႈႁဝ်းဢမ်ႇပႆႇသႂ်ႇသၢႆးၼၼ်ႉဝႃႈ မိူဝ်ႈႁဝ်းဢမ်ႇပႆႇသႂ်ႇသၢႆးၼၼ်ႉ ႁႂ်ႈဢဝ်ငိုၼ်းၼႆႉ ငိုၼ်းမဵတ်ႉဝၢတ်ႇ 9 ဝၢတ်ႇ ဢမ်ႇၼၼ်ၵေႃႈ မဵတ်ႉ 5 ဝၢတ်ႇၼႆႉ 9 ဝၢတ်ႇမိူၼ်ၵၼ် 9 မဵတ်ႉမိူၼ်ၵၼ် ႁေႃႇၽႅၼ်ႇၽိူၵ်ႇၽႅၼ်ႇလႅင်ၶႃႈဝႃႈ ႁေႃႇၽႅၼ်ႇၽိူၵ်ႇၽႅၼ်ႇလႅင် ႁႂ်ႈဝႆႉတီႈၵူၼ်ႈၼၼ်ႉဝႃႈ ပေႃးႁဝ်းတႆႈတဵၼ်းႁွမ် တႆႈတဵၼ်းၽယွင်းတႅင်ႇႁႂ်ႈၼိူဝ်ၼႆႉ ဢူဝ်ႈ လီၼႃႇဝႃႈ ၽၢႆႇငိုၼ်းၽၢႆႇၶမ်းၼႆႉၼႃႇ။ ဢၼ်ၼႆႉသမ်ႉ ႁႅင်းလႄႈ လုင်းသြႃႇမိူင်းလီၵေႃႈ ထၢမ်ၸဝ်ႈသြႃႇဝႃႈ ႁႅင်းလႄႈ တွင်ႈႁဵတ်းသင်လႄႈ ပိူၼ်ႈႁေႃႇၽႅၼ်ႇၽိူၵ်ႇၽႅၼ်ႇလႅင်ဢႃႈ ၸဝ်ႈသြႃႇ။ ၽႅၼ်ႇလႅင်ၼႆႉ ပွင်ႇဝႃႈ လိူတ်ႈၵူၼ်းဝႃႈ။ ၵူၼ်းႁဝ်းၼႆႉ ၼႂ်းတူဝ်ႁဝ်းၼႆႉ ပဵၼ်လိူတ်ႈလၢႆလၢႆဝႃႈ။ ထိူဝ်ၵႃႈလႂ်ၵေႃႈ ပဵၼ်လိူတ်ႈမူတ်းဝႃႈ ၼႂ်းတူဝ်ၵူၼ်းၼႆႉ။ ပေႃးထိူဝ်ပွင်ႇၼႆႉ ပဵၼ်ထူင်လိူတ်ႈဝႃႈ။ ထိူဝ်တူၺ်းလႆႈၼႆဝႃႈ ထိူဝ်တူၺ်းၼိူဝ်ႉႁဝ်းၵေႃႈ ပဵၼ်လိူတ်ႈ၊ ထိူဝ်တူၺ်းၼင်ႁဝ်း ပဵၼ်လိူတ်ႈ၊ ထိူဝ်တူၺ်းၼိဝ်ႉမိုဝ်းႁဝ်းၵေႃႈ ပဵၼ်လိူတ်ႈ။ လိူတ်ႈဢွၵ်ႇၵူႈတီႈဢႃႈ။ ၵူၼ်းၼႆႉ လိူတ်ႈၼမ်လိူဝ်ပိူၼ်ႈဝႃႈ ၼႂ်းတူဝ်ႁဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဢဝ်ၽႅၼ်ႇလႅင်ႁေႃႇငိုၼ်းဝႆႉဝႃႈ။ မၼ်းပွင်ႇဝႃႈ လိူတ်ႈၼၼ်ႉတႅၼ်းၽႅၼ်ႇလႅင်၊ ၽႅၼ်ႇလႅင်ၼၼ်ႉတႅၼ်းလိူတ်ႈၵူၼ်း။ ၵူၼ်းႁဝ်းၼႆႉ ပေႃးလိူတ်ႈတဵမ်ပႃးၼႆ ၼိူဝ်ႉၼင်တေၶွင်ႇသုင်ႁုင် ယူႇလီၵိၼ်ဝၢၼ် ယူႇလီပီးသၢၼ်းၶႃႈဝႃႈ။ ၵွပ်ႈပိူဝ်ႈၼၼ် ၽႅၼ်ႇလႅင်ၼႆႉ လူဝ်ႇလူႇတႃႇသေႇၼႆဝႃႈ။ ဢဝ်ၽႅၼ်ႇလႅင်ႁေႃႇ ယဝ်ႉဢဝ်ၽႅၼ်ႇၶၢဝ်ႁေႃႇတၢင်းၼႂ်းၼႃႇ။ ၽႅၼ်ႇၶၢဝ်ၼႆႉ ပဵၼ်ထၢတ်ႈၶမ်းၼႆၶႃႈဝႃႈ။ ၽႅၼ်ႇၶၢဝ်ၼႆႉ ပွင်ႇဝႃႈ တႅၼ်းဢၼ်ပဵၼ်ၶမ်းၼၼ်ႉၶႃႈဝႃႈ၊ ပဵၼ်ထၢတ်ႈၶမ်းၼႃႇ။ ၽႅၼ်ႇလႅင်ၼႆႉ ထၢတ်ႈၾႆး၊ ၽႅၼ်ႇၶၢဝ်ၼႆႉ ထၢတ်ႈၶမ်း။ ႁႂ်ႈၼႆ ဢဝ်တႅၼ်းၵၼ်ၼႆ ႁေႃႇဝႆႉ။ ဢဝ်ႁေႃႇငိုၼ်း 9 မဵတ်ႉ ႁႂ်ႈဢဝ်ဝႆႉတႂ်ႈၼႂ်းၵွၵ်း ဢၼ်တီႈႁဝ်းသႂ်ႇသၢႆးၼၼ်ႉၶႃႈဝႃႈ။ ပေႃးပဵၼ်မဵတ်ႉဝၢတ်ႇၵေႃႈ 9 မဵတ်ႉၼႃႇ၊ ပေႃးပဵၼ်မဵတ်ႉ 5 ဝၢတ်ႇၵေႃႈ 9 မဵတ်ႉမိူၼ်ၵၼ်ၼႃႇ။ ပေႃးၸဝ်ႈသြႃႇဝႃႈတႄႉ မဵတ်ႉ 5 ၼႆႉလီ၊ 5 ၼႆႉ တူဝ် 5 ၼႆႉ မီးသတိ၊ တူဝ် 5 ၼႆႉ ပွင်ႇဝႃႈ သိၼ်ႁႃႈၼႆၶႃႈဝႃႈၼႃႇ။ ပေႃးၼိဝ်ႉမိုဝ်းၵူၼ်းၼႆႉ မီးႁႃႈၼိဝ်ႉ ႁဵတ်းၼႆဝႃႈၼႃႇ၊ မီးႁႃႈၼိဝ်ႉ။ ပေႃးတူဝ် 5 ၼႆႉ မီးသတိ ယဝ်ႉၵေႃႈ ပွင်ႇဝႃႈ သိၼ်ႁႃႈၼႆၶႃႈဝႃႈ။ ၸဝ်ႈသြႃႇတႄႉဝႃႈ ဢဝ်မဵတ်ႉ 5 ဝၢတ်ႇၵႃႈ မဵတ်ႉ 5 ဝၢတ်ႇ 9 မဵတ်ႉၼႆႉ လီၼႃႇၼႆဝႃႈ။ ဝႆႉတႂ်ႈဢၼ်ႁဝ်းတေပၵ်းတဵၼ်းႁွမ်ႁဝ်း ၵူႈဝၼ်းၵူႈဝၼ်းၼၼ်ႉ တီႈဢၼ်ႁဝ်းတႆႈတဵၼ်းၽယွင်းတႅင်ႇႁႂ်ႈၼိူဝ်မၼ်း တႆႈတဵၼ်းႁွမ်ႁႂ်ႈၼိူဝ်မၼ်းၼၼ်ႉ ဝႆႉၼႂ်းၵူၼ်ႈသၢႆးၼၼ်ႉၼႆဝႃႈ။ ၼႆႉၽၢၵ်ႇမႃးဝႃႈ ပေႃးၶႂ်ႈမၢၵ်ႈၶႂ်ႈမီးလွင်ႈၵၢၼ်ငိုၼ်းၼႆ မိူင်းၸိူင်ႉၼႆ မိူင်းပိူၼ်ႈၶိုၼ်ႈယႂ်ႇ မိူင်းပိူၼ်ႈပဵၼ်သထေး ပိူၼ်ႈႁဵတ်းၼႆၼႃႇ။ ၵမ်းၼႆႉသမ်ႉ ပေႃးႁဝ်းမီးၶူဝ်းသွင်ႇၵေႃႈ ၸၢမ်းလႆႈၶႃႈ။ ၶူဝ်းသွင်ႇဢီႈသင်ၵေႃႈယဝ်ႉ ပေႃးဝႃႈႁဝ်းတိူင်ႇႁဝ်းဝႆႈ ႁဝ်းၶၢမ်ႇသိၼ်ဝႆႈၽြႃးယဝ်ႉၼႆ ႁဝ်းတိူင်ႇႁဝ်းဝႆႈယဝ်ႉၼႆ ၶၢမ်ႇသိၼ်ဝႆႈၽြႃးႁေ ၶၢမ်ႇသိၼ်ႁႃႈႁေ ၽႄၵူႉသူႇႁေ ယၢတ်ႇၼမ်ႉႁေ တိူင်ႇတူၺ်း ၶူဝ်းသွင်ႇႁဝ်းၵေႃႈ ႁဵတ်းလႆႈၵူႈမဵဝ်း။ သင်ဝႃႈၶူဝ်းသွင်ႇႁဝ်းၼႆႉ ပေႃးႁူဝ်ၶိုၼ်ႈတင်းသွင်ၵမ်း ပေႃးၼႆၵေႃႈ မၼ်းမီးတၶူဝ်း မၼ်းတေၸွႆႈႁဝ်းလႆႈ။ ပေႃးႁူဝ်မၼ်း ဢၼ်ၼိုင်ႈႁူဝ် ဢၼ်ၼိုင်ႈမွၵ်ႇ ဢၼ်ၼိုင်ႈႁူဝ် ဢၼ်ၼိုင်ႈမွၵ်ႇတႄႉ လူဝ်ႇၵႂႃႇသၢင်ႈၸႂ်ဢႃႈ၊ ၶူဝ်းသွင်ႇႁဝ်းၼႆႉ မီးၸႂ်ဢႃႈ ၼႆဝႃႈၼႃႇ။ ပေႃးႁဝ်းတေသိုဝ်ႉ ဢၼ်ၶူဝ်းလီတီႈပိူၼ်ႈၵေႃႈ ႁဝ်းၵေႃႈယွၼ်းၸၢမ်းတူၺ်းဢၼ်တၢင်းၼႆဝႃႈ။ ႁဝ်းတေသိုဝ်ႉမၢင်မဵဝ်းၼႆႉ ၵႃႈယႂ်ႇၼင်ႇ သႅင်ၵေႃႈၵႃႈယႂ်ႇ ၶူဝ်းသွင်ႇၵေႃႈၵႃႈယႂ်ႇ ၽြႃးၵေႃႈၵႃႈယႂ်ႇ ႁႂ်ႈဢဝ်လၢႆးၼႆႉသေၸၢမ်းတူၺ်းဝႃႈ။ ပေႃးႁူဝ်ၶိုၼ်ႈတင်းသွင်ၵမ်းသၢမ်ၵမ်းၵေႃႈသိုဝ်ႉၼႃႇ၊ ပေႃးႁူဝ်ၶိုၼ်ႈတင်းသၢမ်ၵမ်းၵေႃႈသိုဝ်ႉ။ ပေႃးဝႃႈၵမ်းႁူဝ်ၶိုၼ်ႈ ၵမ်းမွၵ်ႇၶိုၼ်ႈ ၵမ်းႁူဝ်ၶိုၼ်ႈ ၵမ်းမွၵ်ႇၶိုၼ်ႈ ယႃႇပေသိုဝ်ႉၼႃႇ၊ မၼ်းပၼ်ၽွၼ်းလီႁဝ်းၼႆဝႃႈၼႃႇ။ ယဝ်ႉၵေႃႈ ထၢတ်ႈပုင်ႇပေႃႈမႄႈႁဝ်းၼႆဝႃႈ။ ပေႃးႁဝ်းၶႂ်ႈထၢမ်ဝႃႈ ၸွင်ႇပေႃႈမႄႈႁဝ်းပႆၵႂႃႇၵိူတ်ႇၼႆဝႃႈၼႃႇ၊ ပေႃႈႁဝ်းမႄႈႁဝ်းၼႆႉ ၶဝ်တၢႆၵႂႃႇ ၸွင်ႇၶဝ်ပႆၵိူတ်ႇၼႆဝႃႈ။ ဢၼ်ၼႆႉၵေႃႈ ႁဵတ်းၼႆၼင်ႇၵဝ်ႇၶႃႈ၊ ၸၢမ်းတူၺ်းလႆႈ။ သင်ဝႃႈ ပေႃးဝႃႈႁူဝ်ၶိုၼ်ႈၵူႈၵမ်းၵူႈၵမ်းၼႆႉ ဢမ်ႇပႆႇၵိူတ်ႇၶႃႈဝႃႈ။ ပေႃႈႁဝ်းမႄႈႁဝ်းၼႆႉ ပႆႇၵိူတ်ႇ တိုၵ်ႉပႂ်ႉတူၺ်းႁဝ်း ပႂ်ႉၸွႆႈႁဝ်းၼႆဝႃႈ၊ ပႂ်ႉလူလွမ်လုမ်းလႃး ၼွင်ႇတႃႉႁဝ်းႁေ ပႂ်ႉၸွႆႈႁဝ်း ပႂ်ႉတူၺ်းႁဝ်းၼႆဝႃႈ။ ပေႃးပဵၼ်ပေႃႈပဵၼ်မႄႈ ဢၼ်ထၢတ်ႈပုင်ႇပေႃႈမႄႈ လပ်ႉလွႆငိုၼ်းလွႆၶမ်းၵႂႃႇ ၸိူဝ်းၼၼ်ႉလႆႈလႆႈသင် ပဵၼ်ၽူႈမီးၵျေးၸူးတီႈႁဝ်း ဢၼ်လပ်ႉလွႆငိုၼ်းလွႆၶမ်းၵႂႃႇ ၽူႈမီးၵျေးၸူးတင်းလၢႆ ပေႃးၶႂ်ႈၸၢမ်းတူၺ်းၸိူင်ႉၼႆၵေႃႈ ၵူၺ်းၵႃႈ လူဝ်ႇပဵၼ်ၵူၼ်းဝႆႈၽြႃးတႃႇသေႇ၊ လူဝ်ႇပဵၼ်ၵူၼ်းဝႆႈၽြႃးၵူႈဝၼ်းၵူႈဝၼ်း၊ လူဝ်ႇပဵၼ်ၵူၼ်းဢၼ်ၶၢမ်ႇသိၼ်ႁႃႈယူႇၵူႈဝၼ်းၵူႈဝၼ်းၶႃႈၼႃႇ။ ၸဝ်ႈသြႃႇသင်ႇၸိူင်ႉၼၼ်ၼႃႇ။ ဢမ်ႇၸႂ်ႈဝႃႈ တင်းပီတင်းလိူၼ် ၽြႃးၵေႃႈဢမ်ႇဝႆႈ၊ ပေႃးယူႇလူဝ်ႇလူဝ်ႇ မီးတၢင်းလူဝ်ႇ ၸင်ႇၵွႆႈမႃးဝႆႈၵေႃႈ ဢမ်ႇမၢၼ်ႇၵေႃႈၼႆဝႃႈ။ လူဝ်ႇပဵၼ်ၵူၼ်းဢၼ်ဝႆႈၽြႃး ဝႆႈယူႇတႃႇသေႇၼႃႇ။ ၽြႃးၼႆႉ ဝႆႈၵူႈဝၼ်းၵူႈဝၼ်း ၸိူင်ႉၼႆၼႆႉ။ ပေႃးလႃႈလီႈဝႃႈ ၵူၼ်းၵမ်ႈၽွင်ႈၼႆႉ ၽြႃးဢမ်ႇဝႆႈပွၵ်ႈၼႆ ၵူဝ်မၼ်းမၢၼ်ႇၵေႃႈၼေႃႈ။ ပေႃးဝႃႈ မၼ်းမီးထၢတ်ႈၼႆႉ ၽြႃးၸဝ်ႈၼႆႉ မၼ်းမီးထၢတ်ႈမၼ်းၼႆဝႃႈ။ ယဝ်ႉၵေႃႈ ၽြႃးၼႆႉၵေႃႈ တူၺ်းတႃႇၽြႃးႁဝ်းၵူၺ်းၼႃႇ၊ ပေႃးၵႂႃႇတူၺ်းပဵၼ်ၽြႃးပိူၼ်ႈတႄႉ ဢမ်ႇလူဝ်ႇၵႂႃႇတူၺ်း၊ ပေႃးဝႃႈ ၽြႃးပိူၼ်ႈၵေႃႈ ပဵၼ်ၶွင်ပိူၼ်ႈၵူၺ်း၊ ၽြႃးႁဝ်းၵေႃႈ ပဵၼ်ၶွင်ႁဝ်းၵူၺ်း။ ၽြႃးႁဝ်းဢၼ်ဝႃႈၼၼ်ႉ ႁဝ်းလႆႈတၢင်ႇသွမ်းတေႃႇ၊ ႁဝ်းလႆႈလူႇမွၵ်ႇၼမ်ႉၾႆးတဵၼ်း၊ ႁဝ်းလႆႈဝႆႈၶၢမ်ႇသိၼ်ႁႃႈ ဝႆႈၶမ်ႈဝႆႈၼႂ်ၼၼ်ႉ ၽြႃးႁဝ်း။ ထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်းၵေႃႈ ႁဝ်းပဵၼ်လုၵ်ႈပဵၼ်လၢင်းၼႆႉ တူၺ်းလႆႈၶႃႈ။ ပေႃးပဵၼ်ပေႃႈပိူၼ်ႈမႄႈပိူၼ်ႈၼႆ ယႃႇပေၵႂႃႇတူၺ်း။ ပေႃးဝႃႈ မၼ်းဢမ်ႇၸႂ်ႈၸိူဝ်ႉၶိူဝ်းႁဝ်း မၼ်းဢမ်ႇၸႂ်ႈၼိူဝ်ႉလိူတ်ႈႁဝ်းၼႆဝႃႈ။ ပေႃးပိူၼ်ႈမႃးၸၢင်ႈတူၺ်းၵေႃႈ ယႃႇပေတူၺ်းၼႃႇ၊ မၼ်းဢမ်ႇၸႂ်ႈၼိူဝ်ႉလိူတ်ႈႁဝ်း မၼ်းဢမ်ႇၸႂ်ႈၸိူဝ်ႉၶိူဝ်းႁဝ်းၼႆဝႃႈ ယႃႇပေတူၺ်းပၼ်။ ႁႂ်ႈတူၺ်းသုၼ်ႇတူဝ်ၽႂ်သုၼ်ႇတူဝ်မၼ်းၵူၺ်းၶႃႈၼႆတႄႉၼႃႇ။ ဝႃႈၸိူင်ႉၼၼ်ၼႃႇ။ တူၺ်းထၢပ်ႈပုင်ႇပေႃႈမႄႈ ဢၼ်တီႈၶဝ်ၸဝ်ႈ လပ်ႉလွႆငိုၼ်းလွႆၶမ်းၵႂႃႇ ၸွင်ႇပႆႇၵိူတ်ႇႁႃႉ တိုၵ်ႉယူႇႁႃႉ ၼႆၵေႃႈ တူၺ်းလႆႈၼႆၶႃႈၼေႃႈ။ ၽြႃးပဵၼ်ၸဝ်ႈ ဢၼ်ႁဝ်းတေၵူဝ်းၵႂၢႆႇ ႁဝ်းႁဵတ်းတူၺ်းလႆႈၼႆၶႃႈဝႃႈၼႃႇ။ ၽြႃးပိူၼ်ႈတႄႉ ဢမ်ႇလူဝ်ႇၵႂႃႇႁဵတ်းတူၺ်းၼင်ႇၵဝ်ႇ ၵွပ်ႈပိူဝ်ႈဝႃႈပဵၼ်ၽြႃးပိူၼ်ႈၼႃႇ။ ပေႃႈမႄႈပိူၼ်ႈ ႁဝ်းၵေႃႈဢမ်ႇလူဝ်ႇၵႂႃႇႁဵတ်းၼႃႇ။ ပေႃးႁဝ်းၶႂ်ႈႁဵတ်းတူၺ်းၵေႃႈ ႁဵတ်းပေႃႈမႄႈႁဝ်းၵူၺ်းၼႃႇ။ ႁဝ်းၶႂ်ႈၸၢမ်းတူၺ်းၼၼ်ႉၼႃႇ။ လႄႈၵေႃႈ ဝၢၼ်းပလိၵ်ႈၼႆႉ မိူဝ်ႈၵႆႈဢၼ်တႅမ်ႈမႃးဝႃႈ ၵမ်ႇမဝႃႇၸႃႇၼၼ်ႉ ၵမ်ႇမဝႃႇၼၼ်ႉ ၽတ်းၵမ်ႇၽဝႃႇၼၼ်ႉ ပၢင်းမႃးႁိူၼ်းႁဝ်း ႁဝ်းၶၢတ်ႈယူႇၵေႃႈယဝ်ႉ ႁိူၼ်းၸႃႇတိႁဝ်းၵေႃႈယဝ်ႉ တီႈယူႇႁဝ်းၵေႃႈယဝ်ႉ ပေႃးႁဝ်းပၢင်းမႃး 1 ပီ 1 ပွၵ်ႈၼႆႉ ႁဵတ်းၵၢၼ်မၢၵ်ႈမီးၶိုၼ်ႈၶႃႈဝႃႈၼၼ်။ ႁဵတ်းၵၢၼ်မၢၵ်ႈမီးၶိုၼ်ႈ။ ပေႃးဝႃႈ ပေႃးမႃးပၢင်းမႃးၼႂ်းႁိူၼ်းႁဝ်းၼႆႉ မဵဝ်းလႂ်ၶဝ်ႈဢမ်ႇထုၵ်ႇၼႆၵေႃႈ ၵႄႈလႆႈမူတ်း။ ပေႃးဝႃႈၶူဝ်းသွင်ႇႁဝ်းၼႆၵေႃႈ သၢင်ႈၸႂ်ပၼ်ၼႃႇ 1 ပီ 1 ပွၵ်ႈ ၶဝ်ၸဝ်ႈမႃးသၢင်ႈပၼ်။ ၽြႃးဢၼ်ႁဝ်းၵူဝ်းၵႂၢႆႇၼႂ်းႁေႃၼႂ်းႁိူၼ်းၼႆၵေႃႈ ၸဝ်ႈရႁၢၼ်းၶဝ်ၸဝ်ႈၼႆႉ ၶဝ်မႃးသၢင်ႈၸႂ်ပၼ်ဝႃႈၼၼ်။ ပေႃးႁဝ်းၽိတ်းပၢင်းၶဝ်ၸဝ်ႈမႃး တီႈၵေႇသုတ်းႁႃႈပႃးၼႃႇ ႁႃႈပႃး ဢမ်ႇၼၼ်ၵေႃႈၵဝ်ႈပႃးၼႃႇ ပၢင်းမႃး ၽတ်းၵမ်ႇၽဝႃႇ တီႈႁေႃတီႈႁိူၼ်းၼႃႇ 1 ပီ 1 ပွၵ်ႈၶႃႈၼႃႇ။ ယဝ်ႉၵေႃႈဝႃႈ ၸဝ်ႈႁဝ်းလၢတ်ႈထႅင်ႈဝႃႈ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈႁဝ်းၼႆႉၼႃႇ ၼႂ်းႁွင်ႈၽြႃးပဵၼ်ၸဝ်ႈၼႆႉ ယႃႇပေဢဝ် ရုပ်ႈၵူၼ်းတၢႆဝႆႉၼႃႇ။ ရုပ်ႈၵူၼ်းတၢႆ မိူၼ်ၸိူင်ႉရုပ်ႈပေႃႈရုပ်ႈမႄႈ ၸိူဝ်းၼႆႉ ယႃႇပေဢဝ်မႃးဝႆႉၼႂ်းႁွင်ႈၽြႃးႁဝ်းၼႃႇ။ မဵဝ်းၼႆႉၼႆႉ ႁႃၵိၼ်ၶိုၼ်ႈၶႃႈဝႃႈ ႁႃၵိၼ်ၶိုၼ်ႈ။ ပေႃးဝႃႈမီးရုပ်ႈပေႃႈရုပ်ႈမႄႈ ပေႃးၼႆၸိုင် ႁႂ်ႈဢဝ်သႂ်ႇဢွမ်ႁေ ၵႂႃႇဝႆႉ ၼႂ်းဝၢင်းၵွင်းမူး ဢမ်ႇၼၼ်ၵေႃႈ ၼႂ်းသိမ်ႇ ဢမ်ႇၼၼ်ၵေႃႈ ၸွမ်းႁူဝ်ႉၵျွင်း တီႈဢၼ်ၵတ်းၵတ်းယဵၼ်ယဵၼ်ၼႃႇ ႁႂ်ႈၵႂႃႇဝႆႉၵႃႈၼၼ်ႉဝႃႈ ယႃႇပေဝႆႉတီႈႁိူၼ်းၼႃႇ။ ပဵၼ်ရုပ်ႈ ဢၼ်ၵူၼ်းတၢႆၶႂ်ႈဢဝ်ပိူၼ်ႈၵဵပ်းမႃးဝႆႉၼၼ်ႉ ယႃႇပေဢဝ်ဝႆႉလႃးလႃး။ ၼႂ်းႁွင်ႈၽြႃး ယႃႇပေဢဝ်မႃးဝႆႉၼႃႇ။ ၼႂ်းႁွင်ႈၽြႃးၼႆႉ ပေႃးၶႂ်ႈလၢပ်ႈလီၼႆႉ ႁႂ်ႈဝႆႉၽြႃးပဵၼ်ၸဝ်ႈ ဝႆႉမူတ်းမူတ်းသႂ်သႂ်။ ထၢတ်ႈပုင်ႇပေႃႈမႄႈ ထၢတ်ႈပုင်ႇပေႃႈမႄႈ ဢၼ်ႁဝ်းလႆႈပဵၼ်ဢၼ်မီးၵျေးၸူးတီႈႁဝ်းၸိူဝ်းၼၼ်ႉၵေႃႈ လူဝ်ႇလီဝႆႉႁင်းၵူၺ်းၶႃႈဝႃႈၼႃႇ။ လူဝ်ႇလီဝႆႉတႃႇႁင်းၵူၺ်း။ မၢင်ၵေႃႉၵမ်ႈၼမ် ဢဝ်ဝႆႉတႂ်ႈၶဵင်ႇၽြႃးဝႃႈ။ ဝိၺၢၼ်ႇၶဝ်ၼၼ်ႉ ဝိၺၢၼ်ႇၶဝ်ၼၼ်ႉ ဢမ်ႇမီးတၢင်းသိူဝ်းၸႂ်ၶႃႈဝႃႈ။ ပေႃးဝႃႈဢဝ်ဝႆႉတႂ်ႈၶဵင်ႇၽြႃးၼႆႉ ဢမ်ႇမီးတၢင်းသိူဝ်းၸႂ်။ မိူၼ်ၼင်ႇဝႃႈ ထုၵ်ႇၶင်ဝႆႉ မိူၼ်ၼင်ႇဝႃႈ ထုၵ်ႇၶင်ဝႆႉၼႃႇ လွတ်ႈလႅဝ်းၼႃႇဝႃႈ။ ပေႃးတႂ်ႈၶဵင်ႇၽြႃးၼႆႉ မၼ်းမိူၼ်ၸိူင်ႉ ဢမ်းၼၢတ်ႈၽြႃးပဵၼ်ၸဝ်ႈၼႆႉ မၼ်းယႂ်ႇၼႃႇ တၶူဝ်းၸဝ်ႈၼႆႉ ဢီႈသင်ဝႆႉတႂ်ႈၼႆႉ မိူၼ်ၸိူင်ႉ မၼ်းထုၵ်ႇ မၼ်းၺႃးတၶူဝ်း ႁႄႉလွမ်ႉဝႆႉၼႃႇ တူင်ႉလႆႈဝႃႈ ၵႂၢင်လႆႈလႆႈၼႃႇၵႃႈ ၼႃႇ။ ယဝ်ႉၵေႃႈ ၵူၼ်းဢၼ်ဝႆႈပေႃႈဝႆႈမႄႈ ဝႆႈထၢတ်ႈပုင်ႇပေႃႈမႄႈ တၢင်ႇၶျွမ်းတေႃႇပေႃႈမႄႈ ၸိူဝ်းၼႆႉၵေႃႈမီး။ ဢၼ်ၼႆႉၸမ်ႉ ပေႃးပဵၼ်တၢင်းႁၼ်ထိုင် ႁဝ်းၸဝ်ႈၸိုင် ဢၼ်ယႃႇပေလိုမ်းၼႆႉ ဝၼ်းၶဝ်တၢႆၼၼ်ႉ ယႃႇပေလိုမ်းလႃးလႃး။ ပေႃးထိုင်ဝၼ်းၶဝ်တၢႆၼၼ်ႉ လူဝ်ႇလႆႈတၢင်ႇၶျွမ်းတေႃႇပၼ်ၵေႃႈလီ လွင်းၶျွမ်းပၼ်ၵေႃႈလီ လူႇတၢၼ်းပၼ်ၵေႃႈလီ ဝၼ်းၼၼ်ႉ ပဵၼ်ဝၼ်းလမ်ႇလွင်ႈၼႆၶႃႈဝႃႈ။ ပေႃးဝႃႈဝၼ်းၶဝ်တၢႆၵႂႃႇၼၼ်ႉၶႃႈ ပဵၼ်ဝၼ်းလမ်ႇလွင်ႈ။ လူႇ လူႇတၢၼ်းပၼ်ၶဝ် လူႇတၢင်ႇၸွမ်းတေႃႇပၼ်ၶဝ်ၼႆၶႃႈ။ ပေႃးဝႃႈ လူႇၵူႈဝၼ်းၼႆၼႆႉ မၢင်ပွၵ်ႈၶဝ်ဢမ်ႇမႃးႁပ်ႉလႆႈၶႃႈဝႃႈ။ မဵဝ်းဝႃႈ ဝိၺိၺ်ႇၼႆႉ ၶဝ် ပေႃးၶဝ်ၵႂႃႇၼႆ ၶဝ်ဢမ်ႇၸႂ်ႈဝႃႈ ၶဝ်ဢမ်ႇလွတ်ႈလႅဝ်းၵႃႈ ၶဝ်ဢမ်ႇလွတ်ႈလႅဝ်း။ ၶဝ်တေၵၢင်လႆႈၵေႃႈ ပေႃးဢမ်ႇလႆႈဢၶႂၢင်ႉ ၶဝ်ၵေႃႈဢမ်ႇၵႂႃႇလႆႈၼႆ။ ပေႃးတေၶဝ်ႈႁိူၼ်း ပေႃးဢမ်ႇလႆႈဢၶႂၢင်ႉၽီႁိူၼ်း ၶဝ်ၵေႃႈဢမ်ႇၶဝ်ႈလႆႈ။ ပေႃးၽီၽၵ်းတူႁိူၼ်းၼႆ တၶူဝ်းယႂ်ႇၼႃႇ ၽီဢမ်ႇၼၢတ်ႈယႂ်ႇၼႃႇ ၽီပႂ်ႉၽၵ်းတူၵေႃႈ ဢမ်ႇပၼ်ၶဝ်ၶဝ်ႈၼႃႇ။ ပေႃးဢမ်ႇၸႂ်ႈဝၼ်းလမ်ႇလွင်ႈ ပေႃးပဵၼ်ဝၼ်းလမ်ႇလွင်ႈ မိူၼ်ၸိူင်ႉလုၵ်ႈလၢတ်ႈဝႃႈ မိူဝ်ႈၼႆႉပဵၼ်ဝၼ်းသဵင်ႈ ဝၼ်းလပ်ႉလွႆငိုၼ်းလွႆၶမ်းၶဝ် ၼႆၼၼ်ႉၼႃႇ ဝၼ်းသဵင်ႈ ဝၼ်းသဵင်ႈ ၵမ်ႈၽွင်ႈဝႃႈသဵင်ႈၵၢမ်ႇဝႃႈၼေႃႈ ဝၼ်းတီႈလူႉၵႂႃႇၼၼ်ႉၼႃႇၼေႃႈ ဝၼ်းတီႈၶဝ်လပ်ႉလွႆငိုၼ်းလွႆၶမ်းၵၼ်ၼၼ်ႉ ဝၼ်းၼၼ်ႉၼႃႇ ပေႃးလုၵ်ႈလၢတ်ႈၼႆတႄႉ ၽီပႂ်ႉၽၵ်းတူၵေႃႈပၼ်ၶဝ်ႈၼႃႇ။ ပေႃးဢမ်ႇၸႂ်ႈဝၼ်းသမ်ၶၼ် ပေႃးဢမ်ႇၸႂ်ႈဝၼ်းဢယေးယႂ်ႇ ပေႃးဢမ်ႇၸႂ်ႈဝၼ်းလမ်ႇလွင်ႈၼႃႇ ၽီပႂ်ႉၽၵ်းတူၵေႃႈ မၼ်းၶဝ်ႈလႆႈဝႃႈ တၢင်ႇမဵဝ်းၼၼ်ႉ မၼ်းၶဝ်ႈလႆႈ ၶဝ်ဢမ်ႇပၼ်ၶဝ်ႈႁိူၼ်းၼႃႇ။ ယဝ်ႉၵေႃႈ ၵူၼ်းဢၼ်ပဵၼ်ၽီလိၼ်ၼႃႇၶႃႈဝႃႈ ၵူၼ်းပဵၼ်ၽီလိၼ် ၵူၼ်းပဵၼ်ၶႃၶိုၼ်ႈ ၶႃၶႅင် ႁူဝ်ၶဝ်ႇဢမ်ႇတၼ်းၶတ်းၵေႃႈၶတ်း ၶႃဢမ်ႇတၼ်းၶႅင်ၵေႃႈၶႅင်ၼႃႇ ပဵၼ်လုမ်းၽီလိၼ်ၸိူဝ်းၼၼ်ႉဝႃႈ ႁႂ်ႈဝႆႈၽြႃးၶႃႈဝႃႈ ဝႆႈၽြႃးပဵၼ်ၸဝ်ႈႁေ ၶၢမ်ႇသိၼ်ႁႃႈ ပေႃးၶၢမ်ႇသိၼ်ႁႃႈယဝ်ႉ ယၢတ်ႇၼမ်ႉၼမ်ၼမ် ႁႂ်ႈဢဝ်ၼမ်ႉယၢတ်ႇၼၼ်ႉဢၢပ်ႇၶႃႈဝႃႈၼႃႇ။ ပေႃးပဵၼ်ၽီလိၼ်ၼႆႉ ႁၢႆၼႃႇ ၼႆႉဢဝ်ဢၢပ်ႇၼႃႇ ဢဝ်ဢၢပ်ႇ ဢဝ်ၼမ်ႉယၢတ်ႇ ဢၼ်ၸဝ်ႈၵဝ်ႇယၢတ်ႇ ဢၼ်ၸဝ်ႈၵဝ်ႇယၢတ်ႇၼၼ်ႉၼႃႇ ယၢတ်ႇၼမ်ၼမ် ယၢတ်ႇပဵၼ်ပုင်းပဵၼ်ပုင်းၼႃႇ ၶိုၼ်းဢၢပ်ႇၶိုၼ်းၼႃႇ။ လုင်းသြႃႇၵေႃႈယၢမ်ႈဢၢပ်ႇၼႃႇ လုင်းသြႃႇၵေႃႈယၢမ်ႈဢၢပ်ႇ မိူဝ်ႈလုင်းသြႃႇၵႂႃႇၶၢမ်ႇ ပဵၼ်မုၼ်ၸၢင်း မႂ်ႇမႂ်ႇၼႆႉ ၵႂႃႇတီႈၵျွင်းၼႆႉ တီႈၵျွင်းၼႆႉ ပိူၼ်ႈယၢတ်ႇၼမ်ၼႃႇၼႃႇ ပိူၼ်ႈယၢတ်ႇ ဢူဝ်း ပုင်းပေႃးၸႅၼ်ႇၼႃႇ ၸိုင် လုင်းသြႃႇၵေႃႈဢဝ်ၸူးၵၼ်ႁႂ်ႈၵႂႃႇဢၢပ်ႇ ဢူဝ်း လီတႄႉ ယေႃးၵႃႇတင်းလူင်ႁၢႆမူတ်း။ ၼႆႉၵေႃႈ လုင်းသြႃႇၵေႃႈယၢမ်ႈဢၢပ်ႇမႃးၼႃႇ။ ၼႆႉၵေႃႈ ၸဝ်ႈသြႃႇလၢတ်ႈထႅင်ႈဝႃႈ ပေႃးၽႂ်ပဵၼ်ၽီလိၼ် ႁူဝ်ၶဝ်ႇၶတ်း ၶႃၶႅင် ၸိူဝ်းၼၼ်ႉၵေႃႈ ဝႆႈၽြႃးႁေ ၶၢမ်ႇသိၼ်ႁႃႈႁေ ပေႃးၶၢမ်ႇသိၼ်ႁႃႈၼႆႉ ယၢတ်ႇၼမ်ႉ ၼမ်ႉယၢတ်ႇၼၼ်ႉၼႃႇ ယၢတ်ႇၼမ်ၼမ်ၼႃႇ ယၢတ်ႇပဵၼ်ပုင်းပဵၼ်ပုင်းဢႃႉၼႃႇ ယၢတ်ႇၼမ်ၼမ်ႁေၵေႃႈ ဢဝ်ၶိုၼ်းဢၢပ်ႇၼႃႇ ဢဝ်ဢၢပ်ႇ ဢဝ်တွင်ႉ ဢဝ်ၼူတ်ႈ တီႈပဵၼ်ၼၼ်ႉၼႃႇ ၼႆႉၵေႃႈႁၢႆၼႃႇၶႃႈၼႃႇ။ ၶိုၼ်း လိုမ်းထႅင်ႈၵမ်းၵေႃႈ ၼမ်ႉၼႆႉ ႁႂ်ႈလူႇၵူႈဝၼ်းၶႃႈဝႃႈ။ ၵူၼ်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ ယႃႇပေလိုမ်းလႃးလႃး တႄႉလူႇၼမ်ႉၼႆႉၼႃႇ ႁႂ်ႈလူႇၵူႈဝၼ်း ပုတ်ႈၵူႈဝၼ်းၶႃႈဝႃႈ ၼမ်ႉၼႆႉၼႃႇ ၼမ်ႉၼႆႉ လူႇၵူႈဝၼ်း။ ဢၼ်ၼႆႉ ၸင်ႇဝႃႈ ၵမ်ႈၽွင်ႈၼႆႉ ၵူဝ်းၵႂၢႆႇႁႅမ်ႁၼ်ၽွၼ်းလီၼႆႉ ၵွပ်ႈပိူဝ်ႈႁဵတ်းမႅၼ်ႈမဵဝ်းၶွင်မၼ်းၼႆႉၶႃႈဝႃႈ။ ႁဝ်းႁဵတ်းႁႂ်ႈမႅၼ်ႈမဵဝ်းမၼ်း လူႇၼမ်ႉၵူႈဝၼ်း ၵူႈဝၼ်းၶႃႈၼႃႇ။ ၼမ်ႉဢၼ်လူႇတီႈၽြႃးၸဝ်ႈၼႆႉ ၵွၵ်းၵႅဝ်ႈ ၵႅဝ်ႈဢၼ်မီးတီႈတမ်းလီလီၼၼ်ႉၶႃႈၼႃႇ။ ၵွၵ်းၶႅမ်ႉၶႅမ်ႉၼႃႇ သၢမ်ၵွၵ်း ႁႃႈၵွၵ်းၼႃႇ လူႇၼမ်ႉ လူႇတၢၼ်းၼမ်ႉၼႃႇ။ ဢေႃႈ မၼ်းလႆႈၶႅမ်ႉၼႃႇ လႆႈဝႃႈ ၶႅမ်ႉတႄႉတႄႉ မိူဝ်ႈၼႆႉ လၢႆးၸၢမ်းတူၺ်း ၽြႃးပဵၼ်ၸဝ်ႈၵေႃႈလႆႈဢႃႉ၊ ယဝ်ႉၵေႃႈ လၢႆးၵႄႈမၼ်းၵေႃႈႁူႉယဝ်ႉၼႃႇ၊ ယဝ်ႉၵေႃႈ မီးမၢႆၽူင်းလီလီ ႁႂ်ႈမၼ်းမီး 969 ၼႃႇ ၵူႈၵေႃႉၵူႈၵူၼ်း ဢၼ်ၸိူဝ်းထွမ်ႇလၢႆးၵၢၼ် သရႃႇမိူင်းလီ တေလႆႈပဵၼ်သထေးၵူႈၵေႃႉ တေလႆႈမီးငိုၼ်းၼမ်ၶမ်းၼမ်ၵူႈၵေႃႉၼႃႇ။ ၸၢမ်းတူၺ်းၶႃႈလႄႈၼႃႇ၊ ဢမ်ႇယုမ်ႇၵေႃႈ ၸၢမ်းတူၺ်းလႄႈၼႃႇ၊ ၸၢမ်းတူၺ်းၵၼ်ၼႃႇ၊ ယႃႇပေၼႅတ်ႈယုမ်ႇၵေႃႈ ၸၢမ်းတူၺ်းလႄႈ၊ သိုဝ်ႉတူၺ်းလႄႈ။ ပိူဝ်းထူဝ်းလုင်းသြႃႇ 088 789 6916 ၼႃႇ၊ မၼ်းမီး 969 ၶႃႈ ၼႂ်းၵၢင်ၼၼ်ႉၼႃႇ၊ မီးၵႃႈလႂ်ၵေႃႈလႆႈ 969 ၼႃႇ။ ယဝ်ႉၵေႃႈ ပေႃးႁႃလႆႈၼႃႇ ပေႃးႁႃလႆႈ ပေႃးၸၢင်ႈႁႃလႆႈ သိုဝ်ႉ 089 ၼႃႇ။ ပေႃး 089 ယဝ်ႉ ႁႂ်ႈမီး 969။ ဢူဝ်ႈ လႆႈငိုၼ်းလီတႄႉၶႃႈ။ ဢၼ်ၼႆႉၵေႃႈ တႆးၵေႃႉလုင်းသြႃႇၶဝ်ၸႂ်ႉ ၸိူဝ်းဢၼ်ၶဝ်ၸႂ်ႉ 089 ယဝ်ႉၵေႃႈ မႃးၼႂ်းၵၢင်မီး 969 ၼႆႉ ၶဝ်မီးငိုၼ်းၼႃႇၶႃႈ။ ဢၼ်ၼႆႉ ပေႃႈမႄႈပီႈၼွင်ႉၶဝ် ႁူႉဝႆႉၼႃႇ ႁူႉဝႆႉၶႃႈ။ ပေႃးဝႃႈႁၼ်ၵႃႈလႂ်ၵေႃႈ သိုဝ်ႉၼႃႇ။ ပေႃးဝႃႈႁၼ် 969 ၶႅမ်ႉတႄႉ လုင်းသြႃႇဝႃႈ 969 ၼႆႉ လႆႈငိုၼ်းလီဝႃႈၼႃႇ သိုဝ်ႉၸႂ်ႉလႃႇၼႃႇ။ သၢမ်တူဝ်ၼႆႉၵေႃႈ ၵိၼ်သဵင်ႈဢႃႉၼႃႇ။ ယဝ်ႉၵေႃႈ ငိုၼ်းမဵတ်ႉဝၢတ်ႇ 9 ဝၢတ်ႇ ၸွၵ်းၽႅၼ်ႇၽိူၵ်ႇၽႅၼ်ႇလႅင် ႁႂ်ႈဝႆႉတီႈၶဵင်ႇၽြႃးၼႃႇ ဝႆႉၵူႈၵေႃႉ။ ယဝ်ႉၵေႃႈ မိူဝ်ႈပူၼ်ႉမႃး လိူၼ်ပူၼ်ႉၼၼ်ႉ ၶႃႈၵေႃႈယၢမ်ႈလၢတ်ႈဝႃႈ ဢဝ်မဵတ်ႉဝၢတ်ႇၼႃႇ ၸွၵ်းဝႆႉၼႂ်းပုင်းၶဝ်ႈသၢၼ်ၼႃႇ ဝႆႉႁွင်ႈတၢင်းလင်သုတ်း ၽၢႆႇသၢႆႉမိုဝ်းၼႃႇ။ ဢၼ်ၼၼ်ႉပဵၼ်ႁွင်ႈသထေးၼႃႇ။ ပေႃးႁဝ်းၶဝ်ႈႁိူၼ်းႁဝ်းၼႆႉၼႃႇ ပေႃးႁဝ်းၶဝ်ႈႁိူၼ်းႁဝ်းၼႆႉ လုၵ်ႉဢဝ်တီႈၽၵ်းတူၶဝ်ႈၵၼ်ၼႆႉ ၽၢႆႇသၢႆႉမိုဝ်း တၢင်းလင်သုတ်း မီးတီႈလႂ်ၵေႃႈ ၼၼ်ႉၼႃႇ ပဵၼ်တီႈသထေးလိူဝ်ပိူၼ်ႈ ၼႂ်းမိူင်း ၼႂ်းႁိူၼ်းႁဝ်း။ ပိူၼ်ႈဝႃႈ ၼႃႈ လွၵ်းသထေးၼႃႇ ၵႂၢမ်းတႆးဝႃႈ လွၵ်းသထေး လွၵ်းဢၼ်မီးတၢင်းလင်သုတ်း လႄႈ ၽၢႆႇသၢႆႉမိုဝ်းၼႃႇ။ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်းၶဝ်ႈမိူဝ်းၵႂႃႇ ၽၢႆႇသၢႆႉမိုဝ်း လွၵ်းတၢင်းလင်သုတ်း ဢၼ်ၼၼ်ႉ ပဵၼ်လွၵ်းသထေး။ လွၵ်းတီႈၼၼ်ႈၼၼ်ႉ ယႃႇပေဝႆႉယူးၼႃႇ ယႃႇပေဝႆႉယူး။ ယူးၼႆႉပဵၼ်မဵဝ်းတၢမ်ႇ မဵဝ်းတႅမ်ႇၼႃႇ။ ယႃႇပေဝႆႉယူးတၢင်းၼၼ်ႉ။ ပေႃးၽႂ်ဝႆႉယူးၼႆ တိူဝ်ႉၶိူၵ်ႈၵူၼ်းတႂ်ႈႁိူၼ်းၼႃႇ။ လွၵ်းၼၼ်ႉၼၼ်ႉ ၸွင်ႈၼၼ်ႉၼၼ်ႉ လွၵ်းၼၼ်ႉၼၼ်ႉ လူဝ်ႇဝႆႉ ထၢင်ၶဝ်ႈသၢၼ် ထူင်ၶဝ်ႈသၢၼ် ပုင်းၶဝ်ႈသၢၼ် ၶဝ်ႈပိူၵ်ႇၶဝ်ႈသၢၼ် ဝႆႉ မဵဝ်းဢၼ်ၶႅမ်ႉၶႅမ်ႉၵူၺ်းၼႃႇ မဵဝ်းဢၼ်ပဵၼ်ငိုၼ်းပဵၼ်ၶမ်းၼၼ်ႉ ဝႆႉတၢင်းၼၼ်ႉၼႃႇ ၼႃႇ ဝႆႉၸွင်ႈၼၼ်ႉၼႃႇ ပဵၼ်ၸွင်ႈတီႈမၢၵ်ႈမီးလိူဝ်ပိူၼ်ႈၼႃႇ။ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်းၶဝ်ႈၼႂ်းႁိူၼ်းႁဝ်းမႃးၼႆႉ ၽၢႆႇၶႂႃမိုဝ်း လွၵ်းတၢင်းလင်သုတ်းၼၼ်ႉ ပဵၼ်တႃႇပေႃႈၸဝ်ႈႁိူၼ်းၼွၼ်း ပဵၼ်လွၵ်းဢၼ်မီးပႃႇရမီႇယႂ်ႇလိူဝ်ပိူၼ်ႈ မီးဢမ်ႇၼၢတ်ႈယႂ်ႇလိူဝ်ပိူၼ်ႈ မီးၽုင်းတၼ်းၶူဝ်းယႂ်ႇလိူဝ်ပိူၼ်ႈၶႃႈ။ ဢၼ်ၼၼ်ႉပဵၼ်တႃႇငဝ်ႈႁိူၼ်း ပေႃႈၸဝ်ႈႁိူၼ်းၼွၼ်းၼႃႇ။ သဝ်ၵေႃႈမီးသွင်တူၼ်ႈ ဢၼ်လမ်ႇလွင်ႈလိူဝ်ပိူၼ်ႈ ႁိူၼ်းလင်ၼိုင်ႈ။ ပေႃးလုၵ်ႉတၢင်းၼႃႈႁိူၼ်းၶဝ်ႈမိူဝ်းၵႂႃႇ မိူဝ်းၵႂႃႇႁၼ်သဝ်တူၼ်ႈၼိုင်ႈ ဢၼ်မီးတၢင်းလင်သုတ်း ပဵၼ်သဝ်ၸွမ် ဢၼ်ၼၼ်ႉပိူၼ်ႈႁွင်ႉဝႃႈ ပဵၼ်လၵ်းထီႉၼိုင်ႈၶႃႈယဝ်ႉ၊ ပဵၼ်သဝ်မင်ႇၵလႃႇလီထီႉၼိုင်ႈ။ ယႃႇပေဢဝ်မႆႉၼႃးတွၵ်ႇလႃးလႃးၼႃႇ၊ သဝ်တူၼ်ႈၼၼ်ႉၼႃႇ ပဵၼ်ႁဵတ်းႁႂ်ႈၵူၼ်းၼႂ်းႁိူၼ်း မီးပႃႇရမီႇ မီးႁႃၵိၼ်ႁႃယမ်ႉ ႁႃၵိၼ်ငၢႆႈၼႆႉ ပဵၼ်သဝ်တူၼ်ႈၼၼ်ႉထီႉၼိုင်ႈဢႃႈ လီထီႉၼိုင်ႈ။ ယဝ်ႉၵေႃႈ ပေႃးႁဝ်းလုၵ်ႉတီႈၼႃႈႁိူၼ်းၶဝ်ႈ ၶဝ်ႈမိူဝ်းၵႂႃႇသုတ်းသုတ်း ႁွင်ႈတၢင်းလင်သုတ်း ယဝ်ႉၵေႃႈ ၸဵင်ႇဢၼ်မီး ၸဵင်ႇၼၼ်ႉၼႃႇ တီႈၸဵင်ႇၼၼ်ႉ ၸဵင်ႇတၢင်းလင်သုတ်းၼၼ်ႉ ၸဵင်ႇၽၢႆႇၶႂႃမိုဝ်းတၢင်းလင်သုတ်းၼၼ်ႉ ၼၼ်ႉပဵၼ်သဝ်ထူၼ်ႈသွင်ၶႃႈ ပဵၼ်ဢၼ်လီ။ မၼ်းမီးၼိုင်ႈႁႂ်ႈသွင်ႁႂ်ႈၵူၺ်း။ ၼႂ်းလုမ်ႈၾႃႉၼႆႉ မၼ်းမီးလမ် ၶၢဝ် ၵၢင်ဝၼ်း ၵၢင်ၶိုၼ်း မီးလိူၼ် မီးတႃဝၼ်း။ ၼႂ်းႁိူၼ်းႁဝ်းၵေႃႈ မီးပေႃႈႁဝ်း မႄႈႁဝ်း ယႂ်ႇလိူဝ်ပိူၼ်ႈ။ ပေႃႈႁဝ်းပဵၼ်ထီႉၼိုင်ႈ မႄႈႁဝ်းပဵၼ်ထီႉသွင်။ ၵွပ်ႈပိူဝ်ႈၼၼ် ႁိူၼ်းလင်ၼိုင်ႈၵေႃႈ သဝ်သွင်တူၼ်ႈၼႆႉ ယႃႇပေဢဝ်မႆႉၼႃးတွၵ်ႇလႃးလႃးၼႃႇ၊ ယႃႇပေယႃႉလႃးလႃး သဝ်သွင်တူၼ်ႈၼႆႉ။ ယႃႇပေဢဝ်မႆႉၼႃးတွၵ်ႇ ယႃႇပေႁဵတ်းလူႉႁဵတ်းလႅဝ် ယႃႇပေၵႂႃႇႁဵတ်းဢၼ်မဵဝ်းဢမ်ႇလီဢမ်ႇလၵ်းၼၼ်ႉ ယႃႇပေႁဵတ်းၼႃႇ။ လုမ်းလႃးလီလီ သဝ်သွင်တူၼ်ႈၼႆႉ ပဵၼ်သဝ်မင်ႇၵလႃႇ။ ႁိူၼ်းၽႂ် ႁိူၼ်းၽႂ် တူဝ်ယၢင်ႇၽႂ်မၼ်းၼႃႇ။ ၵူၼ်းၼႂ်းႁိူၼ်းၼႆႉ ႁႂ်ႈထွမ်ႇၵႂၢမ်းပေႃႈၵႂၢမ်းမႄႈ၊ ပေႃႈ ပေႃႈမႄႈလၢတ်ႈထၢင်ႇ ႁႂ်ႈလုၵ်ႈလၢင်းထွမ်ႇၵႂၢမ်းၵူႈမဵဝ်း၊ ႁႂ်ႈလုၵ်ႈဢွၼ်ႇၼႆႉ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ ၸွႆႈၵၢၼ်ငၢၼ်းပေႃႈမႄႈၵူႈမဵဝ်းၵူႈမဵဝ်းၼႆႉ ပေႃႈငဝ်ႈႁိူၼ်းၼႆႉ လမ်ႇလွင်ႈသေပိူၼ်ႈၼႆႉ တီႈၼွၼ်းၼႆႉၶႃႈ လူဝ်ႇလႆႈတီႈဢၼ်မႅၼ်ႈတီႈ မီးမႅၼ်ႈတီႈမႅၼ်ႈလွၵ်းမၼ်းလီလီၶႃႈၼႃႇ။ ပေႃးဝႃႈ ႁိူၼ်းလင်ၼိုင်ႈၼႆႉ ၽႂ်လႂ် ယူႇမႅၼ်ႈတီႈမၼ်း ပိူၼ်ႈၼႆႉ ပိူၼ်ႈႁွင်ႉဝႃႈ ยึดพื้นที่ ၼႃႇ သိမ်းလႆႈဢွင်ႈတီႈ ၼဵတ်းလိူဝ်ပိူၼ်ႈၼၼ်ႉ တေလႆႈဝႆႉပၼ်ငဝ်ႈၸဝ်ႈႁိူၼ်းၼွၼ်းၼၼ်ႉ။ ပေႃးဝႃႈၼွၼ်းမႅၼ်ႈတီႈ ပိူၼ်ႈၼႆႉ ႁိူၼ်းတင်းႁိူၼ်းၼႆႉ ယူႇၵတ်းယဵၼ်သိူဝ်းသႃႇ ႁၵ်ႉၵၼ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တၢင်ႇၵေႃႉတၢင်ႇႁဵတ်းၵၢၼ် တၢင်ႇၵေႃႉတၢင်ႇႁႃငိုၼ်း တၢင်ႇၵေႃႉတၢင်ႇႁႃတၢင်းၵိၼ်တၢင်းယမ်ႉၶဝ်ႈႁိူၼ်း မႃးၸူးၵၼ်ၵိၼ် ႁႃငိုၼ်းမႃးၸူးၵၼ် မႃးၸူးၵၼ် ၼႃႈႁိူၼ်းလင်ၼၼ်ႉ လီၵျေႃႇ လီပျေႃႇ လီသိူဝ်းတႄႉတႄႉ မၢၵ်ႈမီးတႄႉတႄႉၶႃႈဢေႃႈ။ ပေႃးဝႃႈ ႁိူၼ်းၼႆႉ ပေႃးၽႂ်လႂ် ၼွၼ်းမႅၼ်ႈတီႈမၼ်းၼႃႇ ႁိူၼ်းလင်ၼၼ်ႉၼႆႉ လီၶွႆဝႆႉၶႃႈၼႃႇ လီၶွႆဝႆႉ။ ပေႃးဝႃႈ ႁိူၼ်းၼႆႉ ပေႃးၼွၼ်းၽိတ်းတီႈ ပေႃးၼႆၵေႃႈ ငဝ်ႈႁိူၼ်းၼၼ်ႉ ဢမ်ႇမီးဢမ်းၼၢတ်ႈ ဢမ်ႇမီးပႃႇရမီႇ တႃႇတေသွၼ်လုၵ်ႈလၢင်းၵေႃႈဢမ်ႇလႆႈ တႃႇတေၸႂ်ႉလုၵ်ႈလၢင်းၵေႃႈဢမ်ႇလႆႈ ၵၢၼ်ငၢၼ်းၵေႃႈ လုၵ်ႈလၢင်းဢမ်ႇၸွႆႈ ၸႂ်ႉၽႂ်ၵေႃႈ ပိူၼ်ႈဢမ်ႇႁဵတ်းၸွမ်း ပိူၼ်ႈဢမ်ႇထွမ်ႇၵႂၢမ်း ၵွပ်ႈပိူဝ်ႈဝႃႈ ၼွၼ်းၽိတ်းတီႈမၼ်း။ တီႈၼွၼ်းၼႆႉ လမ်ႇလွင်ႈသုတ်းသုတ်း လမ်ႇလွင်ႈလိူဝ်ပိူၼ်ႈၶႃႈ။ လူဝ်ႇၼွၼ်းႁႂ်ႈမႅၼ်ႈတီႈၼႃႇ ငဝ်ႈႁိူၼ်း။ ၶႃႈ ပီႈၼွင်ႉႁဝ်း မၢင်ၵေႃႉမၢင်ၵူၼ်းဝႃႈ ႁဝ်းၶႃႈၼႆႉ ႁိူၼ်းသွင်ၸၼ်ႉဢေႃႈ လုင်းသြႃႇ။ လုင်းသြႃႇဝႃႈ ၽြႃးၼႆႉ ဝႆႉၸၼ်ႉၼိုင်ႈၼႆႉ မၼ်းမီးတႂ်ႈႁဝ်းဢေႃႈၼႃႇ။ ဢၼ်ၼႆႉၼႆႉ မၼ်းပဵၼ်ၸႂ်ႁဝ်းဝူၼ်ႉၵူၺ်း ပဵၼ်ၸႂ်ႁဝ်းဝူၼ်ႉ။ ယႃႇပေဝူၼ်ႉၸိူင်ႉၼၼ်လူး။ ပေႃးဝူၼ်ႉၸိူင်ႉၼၼ်ၼႆ မၼ်းပဵၼ်ၸႂ်ဝူၼ်ႉဢဝ်ႁင်းၵူၺ်းၵူၺ်း။ ဢၼ်ဝႃႈ လွင်ႈႁူင်ၸုၺ်ႉၼႆႉၼႃႇ ပိူၼ်ႈဢဝ်ဝိထယႃႇသၢတ်ႈ ပိူၼ်ႈဢဝ်တၢင်းဢၼ်ၵမ်ႇၽႃႇၼႆႉ ႁဵတ်းဢွၵ်ႇမႃးႁေ ပိူၼ်ႈမိူင်းလႄႈမိူင်း ဢၼ်မိူင်းၶိုၼ်ႈယႂ်ႇမႂ်ႇသုင် မိူင်းမၢၵ်ႈမီးၼႆႉ ပိူၼ်ႈထတ်းသၢင်ႁေႁဵတ်း ပိူၼ်ႈဝႃႈ တီႈၼႆႈလူဝ်ႇဝႆႉၽြႃး၊ တီႈၼႆႈငဝ်ႈႁိူၼ်းလူဝ်ႇၼွၼ်း၊ တီႈၼႆႈလုၵ်ႈယိင်းလူဝ်ႇၼွၼ်း၊ တီႈၼႆႈလုၵ်ႈၸၢႆးလူဝ်ႇၼွၼ်း၊ ပီႈလူဝ်ႇၼွၼ်းၵႃႈၼႆႈ၊ ၵေႃႉၵၢင်လူဝ်ႇၼွၼ်းၵႃႈၼႆႈ၊ ၵေႃႉၼွင်ႉလူဝ်ႇၼွၼ်းၵႃႈၼႆႈၼႃႇ။ ပိူၼ်ႈႁဵတ်းဝႆႉပဵၼ်ပိူင်ပဵၼ်ပိူင်ၶႃႈ။ ပိူၼ်ႈႁဵတ်းတႅတ်ႈၼႅတ်ႈတႅတ်ႈတေႃးၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈယႃႇပေဝူၼ်ႉဝႃႈ ႁိူၼ်းႁဝ်းပဵၼ်သွင်ၸၼ်ႉ ႁဝ်းတေဢဝ်ၽြႃးမိူဝ်းဝႆႉၸၼ်ႉၼိူဝ် ၸၼ်ႉတႂ်ႈၼႆႉတႅမ်ႇၼႃႇၼႃႇ။ ဢၼ်ၼႆႉပဵၼ်ဝူၼ်ႉဢဝ်ႁင်းၵူၺ်းၵူၺ်း။ လူဝ်ႇလႅၵ်ႈလၢႆႈပၢႆးဝူၼ်ႉ မၼ်းလူဝ်ႇလႅၵ်ႈပႅတ်ႈပၢႆးဝူၼ်ႉ ယဝ်ႉၵေႃႈ သွၵ်ႈႁႃတၢင်းႁူႉမႂ်ႇ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ဢၼ်ပိူၼ်ႈမၢၵ်ႈပိူၼ်ႈမီးၼၼ်ႉ ပိူၼ်ႈႁဵတ်းၸိူင်ႉႁိုဝ်ယူႇ ပိူၼ်ႈႁဵတ်းသၢင်ႈၸိူင်ႉႁိုဝ် ႁဝ်းလူဝ်ႇတူၺ်း ဢၼ်ပိူၼ်ႈႁဵတ်းႁႂ်ႈလႆႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်လိူဝ်ႁဝ်းၼၼ်ႉ ႁဝ်းလူဝ်ႇႁဵတ်းၸွမ်းၶဝ်။ ဢၼ်ပၢႆးဝူၼ်ႉႁဝ်းၼၼ်ႉ မၼ်းမီးမႃးၼႂ်းၸႂ်ႁဝ်းၵေႃႈၸႂ်ႈယူႇ၊ မၼ်းပဵၼ်ထုင်းၸၢမ်ႇႁဝ်းၵေႃႈၸႂ်ႈယူႇ၊ ပေႃႈပူႇႁဝ်း ပေႃႈႁဝ်းပူႇႁဝ်းၶဝ် ယၢမ်ႈႁဵတ်းၼၼ်မႃးၵေႃႈၸႂ်ႈယူႇ။ ၵူၺ်းၵႃႈ ၵၢပ်ႈတေႃႈလဵဝ်ၼႆႉ ၵူၼ်းၼႆႉမၼ်းၵျႃႉၼႃႇယဝ်ႉ၊ ပိူၼ်ႈတင်းမေႃႁဵတ်းၶိူင်ႈမိၼ် မိၼ်ၶိုၼ်ႈၼိူဝ်ၽႃႉ ၵွင်းၵၢင်ႇၵၢင်ႁၢဝ် ႁိူဝ်းမိၼ်ၼိုင်ႈလမ်း ၵူၼ်းၶီႇပဵၼ်ပၢၵ်ႇသွင်ပၢၵ်ႇ ၶီႇၵေႃႈလႆႈမူတ်း။ ပၢႆးဝူၼ်ႉ ဢၼ်ဝူၼ်ႉဝႃႈ ၽြႃးဝႆႉၸၼ်ႉတႂ်ႈ ၵူၼ်းၼွၼ်းၸၼ်ႉၼိူဝ် တႅမ်ႇၼႃႇ ဢမ်ႇၸႂ်ႈ ဢမ်ႇၸႂ်ႈ။ မၼ်းဢမ်ႇဝူၼ်ႉၸိူင်ႉၼၼ်။ ပေႃးဝူၼ်ႉၸိူင်ႉၼၼ်ၼႆ ပဵၼ်ၵူၼ်းဝူၼ်ႉၼမ် ၸႂ်တုၵ်ႉၶ။ ပေႃးႁဝ်းဝႃႈ ၽြႃးၼႆႉ ဢဝ်ဝႆႉတၢင်းၼိူဝ် ၵူၼ်းႁဝ်းယူႇတၢင်းတႂ်ႈၼႃႇ မၼ်းမိူၼ်ၸိူင်ႉၼင်ႇ ႁဝ်းဢဝ်ၸဝ်ႈၽြႃးႁဝ်းၼႆႉ ၶိုၼ်ႈမိူဝ်းဝႆႉတီႈၵိင်ႇမႆႉပုၼ်ႉၼႃႇ တီႈၵိင်ႇမႆႉ တီႈမႂ်မႆႉပုၼ်ႉ။ ၵူၼ်းၼႆႉသမ်ႉ ၽွမ်ႉၵၼ်ယူႇတီႈငဝ်ႈမႆႉလူင်ၼႆႉၼႃႇ။ ပေႃးလူမ်းမႃးၼႆႉ ပေႃးလူမ်းမႃးဝႃႈ ပေႃးလူမ်းပၼ်ႇၵၢဝ်ႉမႃးဝႃႈ ပေႃးသင်မႃးၼႆႉ ငဝ်ႈမၼ်းၼႆႉ မၼ်းပဵၼ်သင်ၶႃႈ၊ မၼ်းၼိမ်ၸုၼ်းၸုၼ်းၼႃႇ၊ မၼ်းဢိင်လိၼ်ဝႆႉၼႃႇ၊ ႁၢၵ်ႈမီးၼႂ်းလိၼ်ၼႃႇ။ ဢၼ်တူင်ႉသမ်ႉပဵၼ်ၵႃႈလႂ်ၼႆႉ တူင်ႉတၢင်းၼိူဝ်ၶႃႈ။ ပေႃးၸိူင်ႉၼၼ် တီႈၼပ်ႉယမ်ႁဝ်း တီႈႁဝ်းၵိူဝ်းလီၼႆႉ ႁူဝ်ၸႂ်ႁဝ်းၼႆႉ တူင်ႉဝႆႉၶႃႈ။ ႁဵတ်းသင်ၵေႃႈ ၵမ်ႈဝူၼ်ႉမဵဝ်း ႁဵတ်းမဵဝ်းပႆႇယဝ်ႉ ၶႂ်ႈထႅင်ႈမဵဝ်း၊ ႁဵတ်းမဵဝ်းပႆႇယဝ်ႉ ၶႂ်ႈထႅင်ႈမဵဝ်း။ မၢင်မဵဝ်းၼႆႉ တိုၵ်ႉဝူၼ်ႉယူႇ ပေႃးၵေႃႉမႃးလၢတ်ႈထႅင်ႈ လိုမ်းပႅတ်ႈယဝ်ႉ။ ဢၼ်ၽူႈတၢင်းဝူၼ်ႉၸဝ်ႈၵဝ်ႇ ဢၼ်ဢႅၼ်းၼၼ်ႉၸဝ်ႈၵဝ်ႇၼၼ်ႉ သမ်ႉၵႂႃႇယုမ်ႇၵေႃႉၼၼ်ႉပႅတ်ႈႁေၼႃႇ။ ၵွပ်ႈပိူဝ်ႈႁဝ်းဢဝ်ၵႂႃႇဝႆႉသုင်။ ဝႆႉၸၼ်ႉၼိုင်ႈၼၼ်ႉၼႃႇ၊ ဝႆႉၸၼ်ႉၼိုင်ႈၼၼ်ႉ လီလိူဝ်ပိူၼ်ႈ။ ၵူၼ်းၵေႃႈၼႃႇ ၼွၼ်းၸၼ်ႉၼိုင်ႈၼၼ်ႉၼႃႇ လီလိူဝ်ပိူၼ်ႈ။ ၵူၺ်းၵႃႈ သင်ဝႃႈ မၼ်းမီးၽႂ်ယူႇၶႃႈ ၸၼ်ႉၼိုင်ႈၼႆႉ တိုၼ်းပဵၼ်တီႈႁဵတ်းၵၢၼ်ၵူၺ်းၼႆ ၼၼ်ႉတႄႉ ပွႆႇဝႆႉလႃႈ မီးၽႂ်ယူႇ။ ဝႆႉၸၼ်ႉသွင်မူတ်းမူတ်းၼႃႇ။ ၽြႃးၵေႃႈၸၼ်ႉသွင် ၵူၼ်းၵေႃႈၸၼ်ႉသွင် လႆႈယူႇၼၼ်ႉလႄႈ။ ပေႃးဝႃႈ မီးၽႂ်ယူႇၵေႃႈ တင်ႈတႄႇၼႆႉ ပဵၼ်တီႈႁဵတ်းၵၢၼ်ၵူၺ်း။ ဢၼ်ၼၼ်ႉတႄႉ မၼ်းမီးၽႂ်ၼွၼ်း မီးၽႂ်ယူႇၼႃႇ။ လုၵ်ႈလဵင်ႉၵေႃႈၼွၼ်းလႆႈ ၵူၼ်းၸႂ်ႉၵေႃႈၼွၼ်းလႆႈၼႃႇ လုၵ်ႈလၢင်းၵေႃႈၼွၼ်းလႆႈ။ ပေႃးၽႂ်ၵေႃႈၼွၼ်းၼႆၵေႃႈ မိူၼ်တင်းႁဝ်းသူင်ႇၵေႃႉၼၼ်ႉ ၵႂႃႇမီးဢမ်းၼၢတ်ႈၼိူဝ်ႁဝ်းၼႃႇ၊ ပႃႇရမီႇသုင်လိူဝ်ႁဝ်း ဢမ်းၼၢတ်ႈသုင်လိူဝ်ႁဝ်း ပဵၼ်ၸိူင်ႉၼၼ်မႃးၵမ်းလဵဝ်။ ပေႃးႁဝ်းၶႂ်ႈမီးဢမ်းၼၢတ်ႈၼႆႉ ႁဝ်းလူဝ်ႇၼွၼ်းၸၼ်ႉၼိုင်ႈၼႆႉ ယူႇၸၼ်ႉၼိုင်ႈၼႆႉ၊ ၸၼ်ႉတၢင်းၼိူဝ်ၼၼ်ႉ ပွႆႇႁႂ်ႈလွၼ်ႉယူႇ။ လုၵ်ႈဢွၼ်ႇၼၼ်ႉ တေပဵၼ်ၵူၼ်းၵႆႉၼႃႇ။ ၵၢၼ်ႁဵၼ်းၵေႃႈၵႆႉ ၵၢၼ်ငၢၼ်းၵေႃႈၵႆႉ။ ပေႃးပေႃႈမႄႈမီးၵၢၼ် ၶဝ်ၵေႃႈမႃးတူၺ်းႁႂ်ႈၸွႆႈၵမ်းလဵဝ်၊ ႁဝ်းဢမ်ႇလႆႈၸႂ်ႉၶႃႈ၊ ၶဝ်တူၺ်းႁႂ်ႈမေႃၸွႆႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၶဝ်ယူႇတၢင်းၼိူဝ် မၼ်းပဵၼ်တီႈတူင်ႉၶႃႈ။ တၢင်းတႂ်ႈၼႆႉပဵၼ်တီႈၼိမ် တၢင်းၼိူဝ်ၼႆႉပဵၼ်တီႈတူင်ႉၼႃႇ။ မၼ်းမီးဢၼ်တူင်ႉလႄႈဢၼ်ၼိမ်ၼႃႇ။ ၵႂၢမ်းၶႄႇၼႆႉ ပဵၼ်ဝႃႈ ယိင်ႇယၢင်ႇ၊ မၼ်းမီးဢၼ်တူင်ႉ ဢၼ်ၼိမ်၊ ဢၼ်ၼိုင်ႈၼိမ် ဢၼ်ၼိုင်ႈတူင်ႉ။ ပေႃးယူႇတၢင်းၼိူဝ်ၼႆႉတူင်ႉ၊ ပေႃးယူႇၸၼ်ႉတႂ်ႈၼႆႉၼိမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၶႂ်ႈမီးဢမ်းၼၢတ်ႈ မီးပႃႇရမီႇ ၼွၼ်းၸၼ်ႉၼိုင်ႈ ၼွၼ်းႁွင်ႈတၢင်းလင်သုတ်းၼႃႇ၊ ၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်း။ ၵမ်းၼႆႉ လုၵ်ႈယိင်းၼႃႇ၊ ပေႃးႁဝ်းမီးလုၵ်ႈယိင်း လုၵ်ႈယိင်းႁဝ်းမီးလၢႆၵေႃႉ ႁဝ်းလူဝ်ႇလႆႈၼွၼ်း။ ပေႃးႁဝ်းလုၵ်ႉတီႈၼွၵ်ႈႁိူၼ်းၼႆႉ ၶဝ်ႈမႃးၼႆႉ ၽၢႆႇသၢႆႉမိုဝ်းၼႆႉ ပဵၼ်တႃႇလုၵ်ႈယိင်းႁဝ်းၼွၼ်း၊ ၽၢႆႇၶႂႃမိုဝ်း ပဵၼ်တႃႇၵူၼ်းၸၢႆးၼွၼ်း လုၵ်ႈၸၢႆးၼွၼ်း။ ပေႃးၼွၼ်းၽိတ်း ဢၼ်ၼႆႉၵေႃႈ ယဵၼ်းပဵၼ်ၵူၼ်းၽူႈမႄႈၵႂႃႇဢၼ်လဵဝ်။ ပေႃးပၼ်ၵူၼ်းယိင်းၵႂႃႇၼွၼ်းၽၢႆႇၶႂႃၵေႃႈ ပေႃးႁိုင်မႃး ၸႂ်ပဵၼ်ၵူၼ်းၸၢႆးၼႃႇ။ ပေႃးပၼ်ၵူၼ်းၸၢႆးၵႂႃႇၼွၼ်းၽၢႆႇသၢႆႉ ပေႃးႁိုင်မႃး ၵူၼ်းၸၢႆးၵေႃႉၼၼ်ႉ ၸႂ်ၵေႃႈပဵၼ်မႄႈယိင်းၵႂႃႇ။ ပဵၼ်ၸိူင်ႉၼၼ်ၶႃႈ။ ၼွၼ်းၽိတ်းၵေႃႈ ပေႃးႁိုင်မႃးၵေႃႈ ပဵၼ်ၸိူင်ႉၼၼ်ၵႂႃႇဢၼ်လဵဝ်။ တီႈၼွၼ်းၵေႃႈ လူဝ်ႇၼွၼ်းၽၢႆႇၽႂ်ၽၢႆႇမၼ်းၼႃႇ၊ တီႈၽႂ်တီႈမၼ်း၊ တမ်ႇၼႅင်ႇၽႂ်တမ်ႇၼႅင်ႇမၼ်းၼႃႇ၊ ၼႃႈတီႈၽႂ်ၼႃႈတီႈမၼ်းၼၼ်ႉၼႃႇ၊ တီႈၽႂ်တီႈမၼ်း လူဝ်ႇယူႇမႅၼ်ႈတီႈမၼ်းၼႃႇ၊ ယူႇႁႂ်ႈမႅၼ်ႈတီႈမၼ်း။ ပေႃးၸိူင်ႉၼၼ် ၸင်ႇမႅၼ်ႈမဵဝ်းမၼ်း။ ၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ႁဝ်းၵူဝ်းၵႆႇၼႆႉ ႁဝ်းလူဝ်ႇတူၺ်းလီလီ။ ပေႃးၽြႃးႁဝ်းၼႆႉ ႁဝ်းတုမ်လႃးလီလီ ႁဝ်းၵေႃႈဝၢႆႇဢွၵ်ႇၼႃႇ၊ ဝၢႆႇဢွၵ်ႇ။ မိူၼ်ၼင်ႇႁဝ်းၵႂႃႇၵျွင်းၼၼ်ႉၼႃႇ၊ ပေႃးၵႂႃႇၶိုၼ်ႈၵျွင်းမုၼ်ၸဝ်ႈၼႆႉ ပေႃးၶိုၼ်ႈၵျွင်းၵေႃႈ ႁၼ်ၽြႃးၵမ်းလဵဝ်။ ၽြႃးၵျွင်းၼႆႉ ပိူၼ်ႈႁဵတ်းမႅၼ်ႈမဵဝ်းၼႃႇ။ လႄႈၵေႃႈ ပေႃးတေၶဝ်ႈဝၢင်းၵျွင်းၼႆႉ ၵူၼ်းၼႆႉလႆႈၶၢမ်ႈၶဝ်ႈႁႂ်ႈၼႆႉ။ ၵျွင်းၼႆႉ ၶဝ်ႁဵတ်းမႅၼ်ႈမဵဝ်း။ ၸင်ႇဝႃႈ ၵူၼ်းၼႆႉ ပေႃးၵူၼ်းၵႂႃႇၵျွင်းၼႆႉ လူႇၵူႈၵေႃႉ တၢၼ်းၵူႈၵေႃႉ၊ ပေႃႈၵႂႃႇ လုၵ်ႈၵႂႃႇ မႄႈၵႂႃႇ၊ လုၵ်ႈၵေႃႈတၢၼ်း ပေႃႈၵေႃႈတၢၼ်း မႄႈၵေႃႈတၢၼ်းဢႃႉ၊ ႁဵတ်းတၢင်းလူႇတၢင်းတၢၼ်း။ မၼ်းဢမ်ႇၸႂ်ႈဝႃႈ ပေႃႈတၢၼ်းဢဝ် မႄႈလုၵ်ႈဢမ်ႇတၢၼ်း၊ ဢမ်ႇၸႂ်ႈ၊ တၢၼ်းမူတ်းဢႃႉ၊ တၢၼ်းၽႂ်တၢၼ်းမၼ်းဢႃႉ။ ပေႃးၵႂႃႇၵျွင်းၼႆႉ တိုၼ်းၶႂ်ႈလူႇၶႂ်ႈတၢၼ်းၵမ်းလဵဝ်၊ ၵွပ်ႈပိူဝ်ႈပိူၼ်ႈႁဵတ်းဝႆႉမႅၼ်ႈမဵဝ်းမၼ်းၼႃႇ။ ႁိူၼ်းၵူၼ်းႁဝ်းၵေႃႈ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်း ၵေႃႈပဵၼ်သထေးလႆႈၵူႈၵေႃႉ၊ ပဵၼ်လႆႈၵူႈၵေႃႉ။ ထမ်ႇမသၢတ်ႈၼႆႉ မၼ်းပၼ်မႃးပဵင်းၵၼ်ႁႃႉ၊ ထမ်ႇမၸၢတ်ႈၼႆႉ ပၼ်မႃးပဵင်းၵၼ်ဢႃႉ။ ယူႇတီႈၽႂ်တေမီးၼမ်ႉၵတ်ႉႁဵတ်း ၽႂ်တေၵႆႉၵႃႈႁိုဝ် ၶတ်းၸႂ်ၵႃႈႁိုဝ်ၼႃႇ ယူႇတီႈတၢင်းႁဵတ်းၸဝ်ႈၵဝ်ႇႁဵတ်းၼႃႇ။ ပေႃးႁဵတ်းမႅၼ်ႈမဵဝ်းမၼ်းၵေႃႈ မၢၵ်ႈမီးၼႃႇ ပဵၼ်သထေး။ ၵမ်ႈၽွင်ႈဝႃႈ ႁဝ်းၼႆႉ ႁဵတ်းၵၢၼ် 5-6 ပီ ဢမ်ႇပဵၼ်ႁိုဝ်လႃႇၼႃႇ။ ၼၼ်ႉၼႆႉ လူဝ်ႇတူၺ်းႁိူၼ်းဢႃႉ လူဝ်ႇတူၺ်းႁိူၼ်း။ ပေႃးႁိူၼ်းႁဝ်းဢမ်ႇမႅၼ်ႈမဵဝ်းမၼ်းၵေႃႈ ဢမ်ႇမီး။ ႁဝ်းလူဝ်ႇတူၺ်းႁိူၼ်း။ ႁိူၼ်းၼႆႉ ပဵၼ်တူဝ်ၵဵပ်း၊ ၵူၼ်းၼႆႉ ပဵၼ်တူဝ်ႁႃမၼ်းၼႃႇ။ ၵူၼ်းၼႆႉ ပဵၼ်ဢၼ်တူင်ႉတူင်ႉၼိုင်ၼိုင် ႁႂ်ႈၵႂႃႇႁႃမႃးတႄႉ ၵႂႃႇႁႃငိုၼ်း ၵႂႃႇႁႃၶမ်း ၵႂႃႇႁႃၶူဝ်း ၵႂႃႇႁႃၶွင်မႃး ၶဝ်ႈမႃးၼႂ်းႁိူၼ်းၼႃႇ။ တႄႇဝႃႈ ႁိူၼ်းလင်ၼႆႉ ပဵၼ်တူဝ်ၵဵပ်းမၼ်း၊ ႁိူၼ်းၼႆႉ လူဝ်ႇမႅၼ်ႈမဵဝ်းမၼ်းၼႃႇ၊ ႁိူၼ်းၼႆႉ လူဝ်ႇမႅၼ်ႈမဵဝ်းမၼ်း။ ၽၵ်းတူ လူဝ်ႇလႆႈၽုၺ်ႇၶဝ်ႈၼႃႇ၊ ၽၵ်းတူ လူဝ်ႇလႆႈၽုၺ်ႇၶဝ်ႈ၊ ပိုၼ်ႉႁိူၼ်း တေလႆႈပဵင်းၵၼ်မူတ်းမူတ်း။ ယဝ်ႉ ပႃးၵႂႃႇႁွတ်ႈသွင်ႇၾႆးၵေႃႈ တေလႆႈတႅမ်ႇလူင်း၊ ပႃးၵႂႃႇႁွတ်ႈထၢင်ၶီႈၵေႃႈ တေလႆႈတႅမ်ႇလူင်း ၸိူင်ႉၼႆ။ ၽၵ်းတူ တိၼ်ၽၵ်းတူ လူဝ်ႇလႆႈမီးၶွပ်ႇၼႃႇ၊ ၽၵ်းတူၼႃႈ ၽၵ်းတူလင်ၼႃႇ။ ႁိူၼ်းၼႆႉ ၽၵ်းတူၶၢင်ႈၼႆႉ ယႃႇပေပၼ်မီး။ ပေႃးပၼ်မီးၼႆ ငိုၼ်းႁူဝ်ႈၼႃႇ ဢမ်ႇလႆႈလႃႈလႃႈ။ ၽၵ်းတူၶၢင်ႈ ယႃႇပေႁဵတ်း။ ၽၵ်းတူႁိူၼ်းၼႆႉ မီးသွင်ႁူးၵူၺ်း၊ မီးၽၵ်းတူလူင် ယဝ်ႉၵေႃႈ မီးၽၵ်းတူဢွၼ်ႇ ပေႃးယဝ်ႉ။ ၽၵ်းတူတၢင်းၶၢင်ႈၼႆႉ ဢမ်ႇလႆႈၵူၺ်း၊ ပေႃးႁဵတ်းၼႆ ငိုၼ်းႁူဝ်ႈ ငိုၼ်းႁူဝ်ႈ ငိုၼ်းသဵင်ႈတႄႉတႄႉ ဢမ်ႇလူၺ်ႈလႆႈ။ ယႃႇပေႁဵတ်းၽၵ်းတူၶၢင်ႈ တၢင်းၶၢင်ႈ ယႃႇပေႁဵတ်းၼႃႇ။ ႁႂ်ႈႁဵတ်းၽၵ်းတူၼႃႈ ၽၵ်းတူလင်ၵူၺ်း ပေႃးယဝ်ႉၼႃႇ။ ပႃႇတႅင်းၼႆႉ မီးၼမ်ၵႃႈႁိုဝ်ၵေႃႈလီ ၵႃႈၼၼ်ႉၼႃႇ။ ပႃႇတႅင်းၼႆႉ ပွင်ႇဝႃႈ လူမ်းမၼ်းတေလႆႈၶဝ်ႈၼႂ်းႁိူၼ်းလႆႈ။ ၼႂ်းႁိူၼ်းၼႆႉ လူဝ်ႇမီးလူမ်း၊ လူမ်းဢၼ်ၵဝ်ႇဢွၵ်ႇၵႂႃႇ လူမ်းဢၼ်မႂ်ႇမႃးတႅၼ်း ႁႂ်ႈလႆႈလူမ်းလီၼႃႇ။ ၸင်ႇမႅၼ်ႈမဵဝ်းမၼ်းၼႃႇၼေႃႈ။ ၶႅမ်ႉဢႃႉၼေႃႈ ၶၢဝ်းယၢမ်းႁိုင်ဢႃႉ။ ၸူမ်းၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၵူႈၵေႃႉၵူႈၵူၼ်း တီႈမႃးထွမ်ႇၸွမ်းၵၼ် ႁဵတ်းၵေႃႉၵၼ်မႃးၶႃႈ။ ၶွပ်ႈၸႂ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။